ၵူဝ်သွမ်းၶဝ်ၵေႃႈ ပေႃႈမႄႈဢွၵ်ႇတၵႃႇၶဝ် သတ်ႉထႃႇတေႇယႃႇ ၽိူၵ်ႇတိုၼ်ႇၶၢဝ်သႂ် တူဝ်ၸႂ်ႁဵတ်းသၢင်ႈႁၢင်ႈပွင်ၵၢၼ်ဝိၵုသူဝ်ႇ ၽိတ်ႈပၢင်းဢဝ်သင်ႇၶႃႇတေႃႇၸဝ်ႈမႃး ၸုင်ႇႁႂ်ႈၵၢပ်ႈသွမ်းၵၢပ်ႈပၢၼ်း လွင်ႈဢၵျူဝ်း လူႇတၢၼ်းၶဝ်ႈၼမ်ႉသွမ်းပၢၼ်း ဢုတ်ႉတႃႇသေႇၼၼ်ႉၼႆၵေႃႈ လႆႈထွမ်ႇလႆႈယိၼ်းမႃးၵေႃႈ ၼမ်ၼႃႇယဝ်ႉ။ ၸဝ်ႈၶဝ် ၵူႈဝတ်ႉၵူႈၵျွင်းဢေႃႈ ႁေႃးပျေႃးမႃးၵေႃႈ ၼမ်ၼႃႇယဝ်ႉ။ ၵွပ်ႈပိူဝ်ႈယၢမ်ႈႁူႉယၢမ်ႈယိၼ်းဢေႃႈ ၸင်ႇမေႃႁဵတ်းမေႃပွင်ၵၢၼ် ယူႇၵွင်းမူးၵုသူဝ်ႇၸိူဝ်းၼၼ်ႉယဝ်ႉ။ ၼႆလႄႈ တႃႇႁဝ်းၸဝ်ႈၼႆႉ ၶိုၼ်းႁေႃးပၼ်ၵေႃႈ သမ်ႉပဵၼ်လၢႆးၼၼ်ႉၵူၺ်းၵေႃႈယဝ်ႉ။ ၸိူင်ႉၼင်ႇ ပေႃႈမႄႈၶဝ်ယၢမ်ႈယိၼ်းယူႇ ၸိူင်ႉၼၼ်ၼၼ်ႉၵူၺ်းၵေႃႈ ၵူၺ်းၼႃႇ လူၺ်ႈၸိူဝ်းၼၼ်ႉဢဝ်ၼႆၵေႃႈ ဢမ်ႇပေႃးၸၢင်ႈမီးသင်ၵေႃႈ ဢၼ်ၼႆႉ ၺႃးၶၢၼ်းဢၶိင်ႇသႃႇၼႃႇၽြႃးၸဝ်ႈ ၶိူဝ်းႁိူင်းပိူင်းသႂ် ၼႆလႄႈ ၸင်ႇလႆႈဢွၼ်ၵၼ်လႆႈႁဵတ်းၵၢၼ်လီၵၢၼ်ၽွတ်ႈၵၢၼ်ၼႃႇ ယူႇၼႆယဝ်ႉ။ ဢၼ်ၼႃႈၵၢၼ်ၸိူဝ်းပေႃႈမႄႈဢွၵ်ႇတၵႃႇယိင်းၸၢႆးၶဝ် ႁဵတ်းသၢင်ႈႁၢင်ႈပွင်ၸိူဝ်းၼႆႉၵေႃႈ ပဵၼ်တႃႇထွၵ်ႈၾၢင်ႉသႃႇသၼႃႇၽြႃးပဵၼ်ၸဝ်ႈ။ ပေႃးသႃႇသၼႃႇၽြႃးပဵၼ်ၸဝ်ႈမီးၵွၼ်ႇ ၸင်ႇလႆႈမီးဢၵျူဝ်းတီႈႁဝ်း ၵူၼ်းၼႂ်းပုတ်ႉထၽႃႇသႃႇတင်းလၢႆ ၼိူဝ်သတ်ႉတဝႃႇတင်းလၢႆၼႆႉ ၸင်ႇမီးဢၵျူဝ်း။ ပေႃးဝႃႈသႃႇသၼႃႇၽြႃးပဵၼ်ၸဝ်ႈဢမ်ႇမီးယဝ်ႉ ပေႃးၼႆၸိုင် ဢၵျူဝ်းၼိူဝ်ဝေႇၼေယသတ်ႉတဝႃႇၶဝ် ၶဝ်ပေႃးလႆႈပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ဢၼ်ဝႃႈ ဢမ်ႇပဵၼ်လႆႈ။ ပေႃးၼွၵ်ႈသႃႇသၼႃႇပုၼ်ႉယဝ်ႉ လၢႆတိုၼ်းဝႃႈ ဢမ်ႇလႆႈလႃးလႃးၼႆ ၽြႃးပဵၼ်ၸဝ်ႈႁေႃးပၼ် သုၽတ်ႉတ မိူဝ်ႈမၼ်းၸဝ်ႈၸမ်ၶဝ်ႈၼိပ်ႉပၢၼ်ႇ ၵႃႈၼႂ်းတူၵ်းမႁႃႇဝႃႇဝိၼိပႃႇ တူၵ်းမႁႃႇဝႃႇ ပႃႇလိတေႃႇမျႃႉပိတၵတ်ႈၼၼ်ႉ ၼႄဝႆႉ မႁႃႇပရိၼိပ်ႉပုတၶၢၼ်း ၶၢၼ်းၶဝ်ႈၼိပ်ႉပၢၼ်ႇၼၼ်ႉ ၼႄဝႆႉထၢင်ႇသႃးယဝ်ႉ။ ပိူဝ်ႈၼႆလႄႈ ဢၼ်ၸိူင်ႉၼင်ႇ ဢွၼ်ၵၼ်ယုၵ်ႉယွင်ႈႁွင်ႉသုင်သႃႇသၼႃႇၽြႃးပဵၼ်ၸဝ်ႈၼႆႉ မၼ်းမီးဢၵျူဝ်းၼိူဝ်ဝေႇၼေယသတ်ႉတဝႃႇၶဝ်ၼမ်တႄႉတႄႉ။ ၼႆလႄႈ ၽြႃးပဵၼ်ၸဝ်ႈၸင်ႇႁေႃးဝႃႈ ၼိၵ်ႉၸမ်ႇ ဢၼုၵ်ႉၵႁေႇ ၵိႁိ ပိတ်ႉၸယေၼ ႁိတႃႇ ၸင်ႇၼမ်ၼႃႇ။ တေႃႇတေလၢတ်ႈၼႄဢိတ်းၵူၺ်း ဢၼ်လူဝ်ႇၶႂ်ႈသၢင်ႈလၢင်းမီးမဵဝ်း လွင်ႈသႃႇသၼႃႇၼႆႉၵူၺ်းၵေႃႈ မၼ်းဝႃႈၸိူင်ႉႁိုဝ် ၼိၵ်ႉၸမ်ႇ ဢၼုၵ်ႉၵႁေႇ ၵိႁိ ပိတ်ႉၸယေၼ ႁိတႃႇတၼင်ႇ ပေႃးပိသိတေႃး ၸ ထမ်ႇမေႇၼ ဢေႇဝံ ၸိရင်ႇ ၸရိတ်ႉတတိ။ တီႈတႄႉဢမၢၼ်ႇ ၼႂ်းပုတ်ႉထၽႃႇသႃႇႁဝ်း ပိၺ်ႇၺႃႇသီႇလူင်ၶဝ်ၸဝ်ႈ ၼႂ်းသိုင်ႇတိူင်းမိူင်း ၽွမ်ႉႁူမ်ႈၵၼ် ဢသူဝ်းယႃႇၶဝ်လႄႈသင် ၼႃႇယၵသြႃႇတေႃႇၶဝ် တင်းၵိူင်းၵူႈၵိူင်းၵူႈမိူင်းၼၼ်ႉလႄႈသင် ႁူႉၸၵ်းႁၼ်ထိုင် ၼင်ႇဢၼ်ၽြႃးပဵၼ်ၸဝ်ႈႁေႃးဝႆႉ လွၼ်ႉမွၼ်းမၼ်းဝႃႈၸိူင်ႉၼႆယဝ်ႉ။ လွင်ႈယုၵ်ႉယွင်ႈသႃႇသၼႃႇၽြႃးပဵၼ်ၸဝ်ႈၸမ်ႉ ႁိတႃႇၼႃႇ ပုၵ်ႉၶင်ႇ ဢူၼ်ႇၼီႇလင်ႇ သိတိယတၼ်ႇ ပျႃႇပႃႇ ဢူႇဢၼ်ႇ ၵိ ဢေႇယလၵ ၼေႇထႆႇ ပျေႃႇပႃႇ တႃႇယၵ တႃႇယိၵႃႇ မ မျႃးတိ ပိတ်ႉၸယေၼ သေၼိၼ်ႇၵျွင်းသွၼ် လိင်ႇၵမလေႃး ပိသိဝေႃးၶျိၼ်ႇ ၼိၵ်ႉၸင်ႇ မမိမလျေႃး မပေႃးတုင်ႇပိ တတိၶႅင်ႇၸွမ်း မပျႃးတႃႇလဵင်ႇ ဢၼုၵ်ႉၵႁေႇ ၸွႆႈႁႃသိလဝ်ႈ ၸိမျဝ်ႉထဝ်ႈပၼ်ႇယႃႇတတိ ပေႃးပိသိတေႃး ဢေႇယမထွင်ႇ လူႇၽွင်ႇပႄႇသျႃး ယႁၼ်းတႃႇ ၼိၼ်ႇယႃႇမျႃးတိၵ ထမ်ႇမေႇ ပရိယပတိပႃႇၸ ၸေႇထၺႃႇသၶႃႇ တယႃႇလၢမ်းၶျိၼ်ႇ ၼိၵ်ႉၸင်ႇ မမိမလျေႃး မပေႃးတုင်ႇပိ တတိၶႅင်ႇၸွမ်း မပျႃးတႃႇလဵင်ႇ ဢၼုၵ်ႉၵႁေႇ ၸွႆႈႁႃသိလဝ်ႈ ၸိမျဝ်ႉထဝ်ႈပၼ်ႇယႃႇတတိ ဢေႇဝံ ဢိတေႃးမိမိတုတႃႇဝံၸိၼ်ႇ ဢဝ်ဢႃႇတုၼ်ႇၸူႇပႃႇ ဢမုထၢင်ႇ ယႃႇၵုင်ႇ ၼိသိတေႃး တႃႇတၼင်ႇ မြတ်စွာဘုရား၏ တည်ထား မိန့်ချက် သာသနာတော်ဆက်ကို ၸေရၢင်ႇ အနှစ်များ မြောက် 5000 ပတ်လုံး ခေတ်ကုန်ဆုံးသည့်တိုင်အောင် စရေသတိ ညှိုးနွမ်းမှိန်မှိန်သိမ်သေးခြင်းသို့ မရောက်ဘဲ ထွန်းတောက်ပွင့်လင်း လင်းမြမှန်ပင်သည်။ ၼႆႉ ဢထိပ်ႉပႄႇမၼ်းဝႃႈႁိုဝ်ဢႃႈ၊ ပေႃးမီးသႃႇသၼႃႇ ၸင်ႇလႆႈမီးဢၵျူဝ်း၊ ပေႃးသႃႇသၼႃႇဢမ်ႇမီး ပေႃးၼႆ ၸင်ႇဢမ်ႇမီးဢၵျူဝ်း။ တႃႇႁဝ်းလႆႈမၵ်ႉ တႃႇႁဝ်းလႆႈၽူဝ်ႇ တႃႇလႆႈၼိပ်ႉပၢၼ်ႇဝႃႈ မီးလႆႈဝႃႈ သႃႇသၼႃႇဢပႃႉ ၼွၵ်ႈသႃႇသၼႃႇယဝ်ႉၼႆ။ ၶမ်ႈဝႃးၵေႃႈ ႁေႃးပၼ်ဢိတ်းဢွတ်းၼေႃႈ၊ သႃႇသၼႃႇလႅင်းထွင်ႇထိုင်လႅင်း လႅင်းထွင်ႇဢမ်ႇထိုင် ၸိူင်ႉၼၼ်ၼႆ ႁေႃးပၼ်ဢိတ်းဢွတ်းယဝ်ႉ။ လၢႆးၼၼ်ႉၵေႃႈ ၵဝ်ဝႃႈ သႃႇသၼႃႇလႅင်းထွင်ႇမႃးၵွၼ်ႇၼႃႇ ၸင်ႇတေလႆႈမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ။ ၵွပ်ႈၼၼ်လႄႈ သႃႇသၼႃႇၼႆႉ မၼ်းဢယေးယႂ်ႇတႄႉတႄႉၼႆလႄႈ မၼ်းဝႃႈႁိုဝ်ဝႆႉ၊ လွင်ႈလုၵ်ႉလွင်ႈႁွင်ႈသုင်သႃႇသၼႃႇ ၽြႃးပဵၼ်ၸဝ်ႈ ယႃႇပေမၼ်းၵဝ်ႇသဝေႃးမေႃႁဝ်း မၼ်းႁိူဝ်ႈႁိူင်းပိူင်းသဝ်ယူႇ ဢၼ်ဝႃႈၼၼ်ႉၸမ်ႉ မၼ်းပဵၼ်တႃႇဝုၼ်ႇၽႂ် ပိူၼ်ႈၼႆႉ တႃႇဝုၼ်ႇႁဝ်း သြႃႇလႄႈတၵႃႇ တင်းမူတ်းတင်းသဵင်ႈ ဢီႈဝႃႈပႃးၽွမ်ႉၵၼ်ယဝ်ႉ။ တွင်းဝႆႉ တႃႇပီႈသီႇလီႇပႃး တယႃႇၵႃႇၶဝ် ၵိႁိ ဢိၺ်ႇယႃႇလၵႆႇ ၼႄႇထၢႆႇပျေႃႇပႃး တယႃႇၵႃႇ လီၵႃႇမ ၺႃးလီၼွင်ႉ တႃႇပီႈသီႇလီႇပႃး တယႃႇၵႃႇ တင်းမူတ်းတင်းသဵင်ႈၶဝ်ၸိုင် သေၼိၼ်ႇၸွင်ႇသွၼ်ပဵၼ်ၵၢၼ်မလူဝ်ႇ ပီႈသီႇဝေႃးၶျိၼ်ႉ ၶျိၼ်ႉၼႆႉ ဢဝ် ပၢင်တႆးႁဝ်းဢႃႈ ဢဝ်တင်းပီႈသီႇဝိႁၢၼ်ႇၵၢၼ်ၸွမ်း ဢယုတယႃႇ ၽလိူင်သင်ႇၵၢၼ်း ၶၼူမ်သွမ်းပၢၼ်းသေ ၼိၵ်ႉၸမ်ႇတႃႇသေ ဢၼုၵ်ႉၵႁေႇ သွၼ်ဢႃးသီႇတလဝ်ႈ ၶီႈမျွၵ်ႈ ထေႃးပၺ်ႇၺႃႇ ၵတိဝႃႈ ၵႃႈတၼိုင်ႈပွင်ပဵၼ်လႆႈၼၼ်ႉဢိူဝ်ႈ ၵူႈၶိင်ႇၵူႈၸူဝ်ႈၵူႈယၢမ်း ၼိၵ်ႉၸမ်ႇ ဢမျႄးတႃႇသေႇၼၼ်ႉ တေလႆႈယုၵ်ႉယွင်ႈႁွင်ႉသုင်ပၼ်ယဝ်ႉ။ ၼႆႉ တႃႇဝုၼ်ႇပုၼ်ႈၽွၼ်း ပေႃႈမႄႈတၵႃႇယိင်းၸၢႆးၶဝ် ၵူၼ်းႁိူၼ်းပုတ်ႉထၽႃႇသႃႇႁဝ်း တင်းမူတ်းတင်းလၢႆယဝ်ႉ။ ၵမ်းၼႆႉ ပေႃးပီႈသီႇတေႃႇ မဝ်လုၵ်ႈဢဝ်မေး ဢမ်ႇယူႇႁိူၼ်းယူႇယေး ယူႇၵၢၼ်ယူႇၵျွင်းလႄႈ ရႁၢၼ်းသၢမ်လဵဝ်ၶဝ် တင်းမူတ်းတင်းလၢႆသမ်ႉ ထမ်ႇမေႇ ပရိယတ်ႉပတိပတ်ႉ ၸႃႉၸေႇထႆႇ ဢမျႃႇသၶၼ်ႇ တယႃႇလၢမ်းၶျိၼ်ႉ တေလႆႈဢဝ်ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ မီးသွင်ပိူင်။ ပရိယတ်ႉတိသႃႇသၼႃႇ ဢၼ်ဢၢၼ်ႇသွၼ်ဢဝ် တေဢဝ်ၼမေႃးပုတ်ႉထႃႇယၼႆႉ ဢသၶိုၼ်ႈမိူဝ်းၵႂႃႇ ပိတၵတ်ႉတူင်းပုင်ႇသၢမ်ၵွင် သိုပ်ႇသၢႆသႃႇသၼႃႇၽြႃးပဵၼ်ၸဝ်ႈၼၼ်ႉ ၵၼ်ႇထႃႇထူႇလ ဢၼ်သွၼ်ၵျၢမ်းၵၢၼ်တင်းမူတ်းတင်းသဵင်ႈ ႁွင်ႉဝႃႈ ၵၼ်ႇထႃႇထူႇလ။ ဢၼ်ၵျၢင်ႉၵၼ် သမထဝိပသၼႃႇ ၽႃႇဝၼႃႇၵမ်ႇမထၢၼ်းတြႃး ၼၼ်ႉပဵၼ်ဝိပသၼႃႇထူႇလ ၼေႃႈ။ ပရိယတ်ႉပတိပတ်ႉ ဢၼ်ၵျၢင်ႉၵမ်ဝိပသၼႃႇၼၼ်ႉ ပဵၼ်ပတိပတ်ႉ၊ ၵျၢင်ႉၵမ်ဝိၼိဝိၵၢၼ်ႇၼၼ်ႉ ပဵၼ်ဝိၼိယပတိပတ်ႉ၊ ၵျၢင်ႉၵမ်ဝိပသၼႃႇၵမ်ႇမထၢၼ်း ဝိၼိယပတိပတ်ႉ။ ပရိယတ်ႉပတိပတ်ႉ ၸႃႉၸေႇထႆႇ ဢမျႃႇသၶၼ်ႇ တယႃႇလၢမ်းၶျိၼ်ႉ ဢဝ်သဵၼ်ႈတၢင်းဢၼ်ၼႆႉသေ ၼိၵ်ႉၸင်ႇ မမေ့မလဵဝ် မပေႃႉတူင်ႇၽိ တတိၶႅင်ႇသႂႃႇ မပျႃးတႃႇလဵဝ် တႃႇသေႇ ပၼ်ႇတူင်ႇ ပၼ်ႇတူင်ႇ ၵူႈဝၼ်း ၵူႈဝၼ်း ၵူႈဝၼ်းၼႆႉ သိုပ်ႇၵၼ်ၼႆႉ ထိုင်ၼႆႉ ပေႃးၼႆၸိုင် ဢၼုၵ်ႉၵႁေႇ ၸွၼ်ႇဢႃႇသီႇ တလဝ်ႈ ၶီႈမျွၵ်ႈ ထေႃးပၺ်ႇၺႃႇတတိ တေလႆႈဢဝ်တႃႇဝုၼ်ႇပုၼ်ႈၽွၼ်း ၽႂ်ပုၼ်ႈၽွၼ်းမၼ်းယဝ်ႉ ရႁၢၼ်းသၢမ်လဵဝ်ၶဝ် တေလႆႈဢဝ် လွင်ႈၵျၢင်ႉတၢင်းၵမ်ဝိၼိဝိၵၢၼ်ႇ လွင်ႈၵျၢင်ႉတၢင်းၵမ်ဝိပသၼႃႇၵမ်ႇမထၢၼ်းတြႃး ဢွၼ်ႁူဝ်ဢွၼ်ၼႃႈ တၵႃႇဢုပႃႇဢမျႃးၶဝ်ႁဵတ်းလႄႈ တေလႆႈႁဵတ်းသၢင်ႈႁၢင်ႈပွင်ဝႃႈၸိူင်ႉၼၼ်ယဝ်ႉ။ ၵမ်းၼႆႉ သွင်ၽၢႆႇသွင်တၢင်း ဢၼ်တွင်းတၵႃႇၶဝ် ပီႈၸီးသီႇပိူင်ၼၼ်ႉ ထွၵ်ႈပႃးမၼ်း ပေႃးမႃးငီႉၵၼ် ပေႃးၼႆၸိုင် ဢေႇဝံ ဢီႇတု မိမိတု တႃႇဝံ ၸိၼ်ႇ ဢႃႇတုင်ႇ ၵျူဝ်းပၢၼ်း ယွၼ်းမုထင်ႇ ၸႃႇၵုင်ႇ ဢီႇသိတေႃး ဢမုၼႆႉၵၢၼ် ၼႃႈၵၢၼ်ၽႂ်ၼႃႈၵၢၼ်မၼ်းၼႃႇ ပေႃးႁူႉၸၵ်းလီငၢမ်းယဝ်ႉ ဢေႃႈ တႃႇဝုၼ်ႇၼႃႈၵၢၼ်ႁဝ်း ပဵၼ်ၼႆလူင်ႁဝ်း တေလႆႈႁဵတ်းသၢင်ႈႁၢင်ႈပွင်မၼ်း ၶွၵ်ႇမၼ်းလူင် ၵိူမ်ႈမၼ်းလူင် ႁဵတ်းႁင်းမၼ်းလူင်။ မဵဝ်းၵႆႇၼႆႉ ပေႃးဢမ်ႇမီးႁင်းမၼ်းၼႆၵေႃႈ ဢမ်ႇၸၢင်ႈၶႆႇၵႃႈလႂ်၊ ပေႃးၶႆႇဢဝ်ပေႃးၼႆ ပေႃးဢမ်ႇငေႃးမၼ်းသမ်ႉဢမ်ႇတႅၵ်ႇ၊ ပေႃးဢမ်ႇတႅၵ်ႇၵေႃႈ ဢမ်ႇပဵၼ်ၵႆႇဢွၼ်ႇလူင်။ မိူၼ်ၵၼ်ယဝ်ႉ ပဵၼ်ၵႆႇဢွၼ်ႇႁဝ်း ပေႃးထိုင်သေႃးတႃႇပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ၼိပ်ႉပၢၼ်ႇ တြႃးမျၢတ်ႈ ႁႂ်ႈပေႃးလႆႈၼၼ်ႉၼၼ်ႉ တေလႆႈပိုင်ႈဢိင်ဢဝ် တီႈသႃႇသၼႃႇၽြႃးပဵၼ်ၸဝ်ႈၼၼ်ႉသေ ႁဵတ်းသၢင်ႈႁၢင်ႈပွင်ၵႂႃႇ။ ဢၼ်ႁဝ်းထုၵ်ႇလႆႈႁဵတ်းပၼ်ၼႆႉ ၵူႈမဵဝ်းလူင်ႁွႆး ဢသၢၵ်ႈမီးၵႂႃႇ ပေႃးတၵႃႇၶဝ်ၵေႃႈ ႁူႉၸၵ်းၸိူင်ႉၼၼ်။ ရႁၢၼ်းသၢမ်မၼေႇၶဝ်ၸဝ်ႈၼႆႉၵေႃႈ သမ်ႉမေႃႁူႉၸၵ်း မေႃပိဝ်ႉသုလုမ်းလႃးၵႂႃႇ ပေႃးၼႆၸိုင် ဢေႇဝံ ဢီႇတေႃး မိမိတု တႃႇဝံ ၸိၼ်ႇ ဢႃႇတုင်ႇ ၵျူဝ်းပၢၼ်း ယွၼ်းမုထင်ႇ ၸႃႇၵုင်ႇ ဢီႇသိတေႃး တႃႇသၼင်ႇ မြတ်စွာဘုရား၏ တည်ထားမြင့်ချက် သာသနာတော်စက္ကူ သႃႇသၼႃႇသ ၽြႃးပဵၼ်ၸဝ်ႈႁဝ်း ဢၼ်ဢဵတ်းလူၼိူဝ်ၺႃႇသတ်ႉတဝႃႇဢမျႃးလႄႈ ၶမ်ႈဝႃးႁေႃးပၼ်ယဝ်ႉ။ ဢၼ်ဢဵတ်းလူၼႃႇ ၽြႃးၸဝ်ႈယိၼ်းႁၵ်ႉလိူဝ်ႁႅင်း ယိၼ်းႁၵ်ႉၸဵမ်တီႈ တူဝ်မူတ်းတူဝ်မႅင်း ၽြႃးပဵၼ်ၸဝ်ႈဢဵတ်းလူၼိူဝ်ဝေႇၺႃႇသတ်ႉတဝႃႇ တေၶဝ်ႈၼိပ်ႉပၢၼ်ႇဝႆႉပၼ်သႃႇသၼႃႇၼၼ်ႉ ၼႃႇ မီးဢၵျူဝ်းပုၼ်ႈၽႂ်ပုၼ်ႈမၼ်းၸဝ်ႈဢမ်ႇၸႂ်ႈ။ ၶဝ်ပဵၼ်ဢၵျူဝ်းပုၼ်ႈဝေႇၺႃႇသတ်ႉတဝႃႇ ၽီၵူၼ်းၼၼ်ႉ ၵိုတ်းႁၢင်ႈၶၢင်ႈၵျႃႇသူၵဝ်ႁဝ်းႁႃးၸိူဝ်းၼႆႉယဝ်ႉ။ ၼႆလႄႈၵမ်းၼႆႉ ပေႃးႁဵတ်းသၢင်ႈႁၢင်ႈပွင်ၸိူဝ်းၼႆႉ သႃႇသၼႃႇၽြႃးပဵၼ်ၸဝ်ႈၼၼ်ႉ ၸီႇရမ်ႇ ဢၼိမျႃး မျွင်ႇငႃး ထွင်ႇပႃႇလူင် ၶဵတ်ႇၵုင်ႇ သိင်ႇသူင်ႇ တီႈတႆႈဢွင်ႇ ႁၢၼ်ႉတေႃႇႁႂ်ႈပေႃး သႃႇသၼႃႇႁႃႈႁဵင်သုတ်းၵႂႃႇပုၼ်ႉၸိုင် သရေႇသတိ ညိုၼ်းမွေးမွေး တိင်ႇတေႇ ၶျိၼ်းလူမ်ႇယဝ်ႉ ဝႄႈထုၼ်းတေႃႇ ပုၼ်ႈလဵင်ႉ လဵင်ႉမႄႈမၢၼ်ႇပဵၼ်တီႈ သႃႇသၼႃႇႁႃႈႁဵင်လိူဝ်ၵေႃႈ ႁႃတီႈၵဝ်သဝေႃးမွင်မီးဝႃႈ သိုင်ႇလႂ်တိူင်းလႂ်မိူင်းလႂ် သဵင်ႈဝႃႈ ပေႃးသြႃႇလႄႈတၵႃႇ ၺီႇဝႃးပႃးၽွမ်ႉၵၼ် တႃႇဝုၼ်ႇပုၼ်ႈၽွၼ်းၽႂ် တႃႇဝုၼ်ႇပုၼ်ႈၽွၼ်းမၼ်း ယုၵ်ႉယွင်ႈႁွင်ႈသုင်သႃႇသၼႃႇၽြႃးပဵၼ်ၸဝ်ႈၼၼ်ႉ ပေႃးဢွၼ်ၵၼ်ၼႆဝႃႈ ပႃးၽွမ်ႉၵၼ်လႄႈ ယုၵ်ႉယွင်ႈႁွင်ႈသုင်မၼ်းၼႆ တီႈမိူင်းၼၼ်ႉ ဝၢၼ်ႈၼၼ်ႉ ဝဵင်းလုၵ်ႈၼၼ်ႉ ၼႄႇၼၼ်ႉ ဢရၢပ်ႈၼၼ်ႉ ပေႃးၼႆ သႃႇသၼႃႇၼႆႉ ဢမ်ႇဝၢႆး။ ပေႃးဝႃႈ ဢမ်ႇဢွၼ်ၵၼ်ယုၵ်ႉယွင်ႈႁွင်ႈသုင် သႃႇသၼႃႇၽြႃးပဵၼ်ၸဝ်ႈ ဝၢႆးၵႂႃႇယဝ်ႉ။ ပေႃးသႃႇသၼႃႇၽြႃးပဵၼ်ၸဝ်ႈ ဝၢႆးၵႂႃႇယဝ်ႉ ပေႃးၼႆ တႃႇတေလႆႈဢၵျူဝ်းယႂ်ႇၼမ်ၼၼ်ႉ မီးယဝ်ႉ လႆႈဢၵျူဝ်းဢေႇၼႃႇ။ မူၵ်ႉၶလူၼ်ႇမ ထုၼ်ႇၵေႃႇၸ တုလ ဢုပမႃႇ။ ၽူၼ်ပေႃးၸၢႆးယဝ်ႉ ၼမ်ႉၼၢႆးပေႃးတူၵ်း ၸွင်ႇၼႆႉ မႁႃႇဝၢၼ်ႇၵႃႇၼႃႇ ႁႂ်ႈၵိၼ်ႁူင်းၶဝ်ႈၼႆႉ လႆႈယၢပ်ႇတႄႉတႄႉ မိူၼ်ၼၼ်ဝႃႈ။ ပေႃးဝႃႈ သႃႇသၼႃႇၽြႃးပဵၼ်ၸဝ်ႈ မီးယဝ်ႉ တေမႃးႁဵတ်းသၢင်ႈႁၢင်ႈပွင် ၵျၢင်ႉၵမ်တၢၼ်ႇၵႃႈႁိုဝ် ပေႃးပဵၼ်ၵႂႃႇတီႈမၵ်ႉတီႈၽူဝ်ႇၼၼ်ႉၼၼ်ႉ ၶဝ်ပေႃးလႆႈၸိူဝ်ႉမၵ်ႉၸိူဝ်ႉၽူဝ်ႇ လီလီငၢမ်းငၢမ်း ဢမ်ႇႁၼ်ဝႃႈ မီးယဝ်ႉၼႆ။ ၵွပ်ႈပိူဝ်ႈသင်လႄႈ ၵျၢင်ႉၽိတ်းၵျၢင်ႉၽူၼ်ၼႃႇ။ သြႃႇၵေႃႈ ဢွၼ်ၵျၢင်ႉၽိတ်းၵျၢင်ႉၽူၼ်ၼႃႇ၊ တၵႃႇၵေႃႈ ၵျၢင်ႉၽိတ်းၵျၢင်ႉၽူၼ်ၼႃႇ။ ဢၼ်ၸိုဝ်ႈၼၼ်ႉ မီးယဝ်ႉ ပဵၼ်ဢၼ်လွႆး ဢၼ်ပိူင်ႈလွၼ်ႉလွၼ်ႉၼႆႉ တေပဵၼ်ၵႂႃႇၸိူင်ႉၼၼ် တိၵ်းတိၵ်းယဝ်ႉၼႆလႄႈ ၼင်ႇႁိုဝ် သႃႇသၼႃႇၽြႃးပဵၼ်ၸဝ်ႈ ဢၼ်ယၢမ်းတေႃႈလဵဝ်ၼႆႉ ၵႂၢမ်းဢသုင်ႇဢမႃႉ ဢေႃးဝႃႇတ သႃႇသၼႃႇဢၼ်ဝႃႈၼႆႉ မၼ်းပဵၼ်ဢသုင်ႇဢမႃႉ ဢေႃးဝႃႇတ ၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈယဝ်ႉ။ တေႃႈလဵဝ် ၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈ ဢၼ်မၢၼ်ႇၵၢၼ်ႇၸိုဝ်ႈၸႂ်ႈၼၼ်ႉ ထမ်ႇမႃႇႁဝ်းႁေႃးၼႄ သတိပထၢၼ်ႇ ဢိတ်းဢွၼ်ႇၼေႃႈ တိုၵ်ႉမီးယူႇ။ ပေႃးဝႃႈ ဢမ်ႇႁဵတ်းဢမ်ႇႁႃ ဢမ်ႇၵျၢင်ႉဢမ်ႇပွင်မႃးၼႆၵေႃႈ တေႁၢႆၵႂႃႇယဝ်ႉ။ ပေႃးႁၢႆၵႂႃႇယဝ်ႉၼႆ တၢၼ်ႇၽူၵ်းၵႃႈႁဝ်းပဵၼ်ၵူၼ်းၵေႃႈ မၼ်းၵိုင်ႇတၢၼ်ႇ မၼ်းၵိုင်ႇတၢၼ်ႇ ဝႃႈလုၵ်ႈပၢႆးၶဝ်ႈထိုင်ၸိူင်ႉ သုင်ႇထရမၢင်းၵျီး သုင်ႇထၵၵေႃႈဝႃႈ သုင်ႇထရၵေႃႈဝႃႈ တူၺ်းလူး ၼႂ်းသႃႇသၼႃႇၽြႃးၸဝ်ႈ သီႇမႃႇၵတ်ႉသပၼၼ်ႉ သုင်ႇထရမၢင်းၵျီးၼၼ်ႉ ပေႃးလႆႈပၢႆႈၶဝ်ႈထိုင်ဝႃႈ မီးႁဵတ်းၶုၼ်ႁေႃၶမ်း မီးၼမ်ႉတၢၼ်ႇၽူၺ်သင်ၶႅၵ်ႇၼႃႇ ၶဝ်ယူႇဝႃႈၼႆ ပၢႆႈၶဝ်ႈထိုင်ပႅတ်ႈ။ ၶဝ်ၵေႃႈ တေလီပၢႆႈပႅတ်ႈ ပေႃးသႃႇသၼႃႇၽြႃးၸဝ်ႈမီးၼႆ မိူင်းလုၵ်ႈၼၼ်ႉ ဝၢၼ်ႈလုၵ်ႈၼၼ်ႉ ၵျွင်းလင်ၼၼ်ႉ ၼႂ်းတီႈၼႄႇတီႈၼၼ်ႈၼၼ်ႉ မဵဝ်းၼႄႇၵၼ်ၼၼ်ႉၼၼ်ႉ ပေႃးဝႃႈ သႃႇသၼႃႇၽြႃးၸဝ်ႈမီး ပေႃးၼႆၸိုင် ပိၺ်ႇၺႃႇသီႇၶဝ် ပိူၼ်ႈယူႇၼေႃႈ။ ထိူၼ်ႇလုၵ်ႈၼိုင်ႈ မဵဝ်းၸၢင်ႉမဵဝ်းၼိုင်ႈ ၶျၢင်ႇသီႈမဵဝ်းၼိုင်ႈ ၶဝ်ၸိူဝ်းၼႆႉ ပေႃးထိူၼ်ႇလုၵ်ႈၼၼ်ႉ မီးဢၵျူဝ်းၼႆ ၶဝ်ဢမ်ႇယူႇဢႃႈ။ ဢၼ်ယူႇတိၵ်းတိၵ်းၼႆႉ မီးတိုင်ၵႂၢင် သမၢင်ႇ ၼီႈၽၢၼ်း ၶဝ်လႆႈတင်း ၸိူဝ်းၼၼ်ႉၵေႃႈယဝ်ႉ။ တိုင်ၶဝ် ၶျၢင်ႇသီႈၶဝ် ၸၢင်ႉၶဝ်ၼၼ်ႉ ထိူၼ်ႇလုၵ်ႈၼၼ်ႉ မီးဢၵျူဝ်းယဝ်ႉ၊ မီးယၢၼ်ႇသူႇၼမ်ယဝ်ႉယဝ်ႉၼႆ ၶဝ်ဢမ်ႇယူႇ ၶဝ်ပၢႆႈပႅတ်ႈတိၵ်းတိၵ်းဢႃႈ။ ၵႂႃႇႁႃယူႇတီႈထိူၼ်ႇၽႃႉ ဢၼ်မီးဢၵျူဝ်းၼၼ်ႉ ၶဝ်ပၢႆႈၵႂႃႇၸိူင်ႉၼၼ်ယဝ်ႉ။ ၼႆႉ တီႈၵႂၢင်ႈတူၺ်း ၼႂ်းလေႃးၵၼီႇတိၼေႃႈ။ ၼႆႉၵေႃႈ မိူၼ်ၵၼ်ၸိူင်ႉၼၼ်ၵေႃႈယဝ်ႉဢႃႈ။ ပိၺ်ႇၺႃႇသီႇ သူႇတေႃႇၵွင်းၶဝ် ႁႂ်ႈမႃးၵႆႉမႃးၵႆ မႃးယူႇမႃးသဝ်းၼၼ်ႉ ပိူၼ်ႈယူႇဢႃႈ မိူင်းလူင်ၼၼ်ႉ မိူင်းဢၼ်သႃႇသၼႃႇမီး ၶဝ်မႃးၵႆႉမႃးၵႆယဝ်ႉ။ ယၢမ်းတေႃႈလဵဝ်တႄႉ သႃႇသၼႃႇၽြႃးပဵၼ်ၸဝ်ႈ တိုၵ်ႉၶိုၼ်ႈႁူင်းပုင်းသႂ်ၼႆႉ ၼႂ်းသိုင်ႇတိူင်းမိူင်းသၢတ်ႇ ပေႃႈမႄႈတၵႃႇယိင်းၸၢႆးၶဝ်ၼႆႉၵေႃႈ ၵွပ်ႈပိူဝ်ႈသႃႇသၼႃႇမီးယူႇလႄႈ ထိုင်မႃးဝၼ်းမိူဝ်ႈၼႆႉ ရႁၢၼ်းသင်ႇၶႃႇၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး လႄႈ ၸီႇပီႇတရႃႉ တိၵ်ႉၶႃႇၵႃႇမ ပုၵ်ႉၵူဝ်ႇ တိုၵ်ႉၵျၢင်ႉၵမ်ၼႆႉၵေႃႈ ပျေႉၸုင်ႇလႄႈ ဢွၼ်ၵၼ်မႃးၸုင်ႇၵၼ်ယဝ်ႉ လႆႈမႃးလူႇမႃးတၢၼ်း ၶဝ်ႈၼမ်ႉသွမ်းပၼ်ၼႆႉ မဵတ်ႉမၢၵ်ႈမၼ်းယဝ်ႉဢႃႈ မဵတ်ႉမၢၵ်ႈမၼ်းယဝ်ႉ။ မၢၵ်ႈၵေႃႈ ၼင်ႇႁိုဝ်တေမၢၵ်ႈထႅင်ႈ ၼင်ႇႁိုဝ်တေလီသေဢွၼ် တွၼ်းသေၵဝ်ႇ ဢၼ်ဝႃႈၵႂၢမ်းတႆးႁဝ်းဝႃႈၼၼ်ႉ ၼင်ႇႁိုဝ်တေၶိုၼ်ႈမႂ်ႇယႂ်ႇသုင်ၼၼ်ႉ လူဝ်ႇၶိုၼ်ႈသၢင်ႈမၼ်းထႅင်ႈတိၵ်းတိၵ်းၵႂႃႇၼႆယဝ်ႉၼႆ။ တႃႇဝုၼ်ႇပုၼ်ႈၽွၼ်းၽႂ် တႃႇဝုၼ်ႇပုၼ်ႈၽွၼ်းမၼ်း ၵွပ်ႈပိူဝ်ႈႁၼ်မႃးလွင်ႈၼၼ်ႉလႄႈ ၵမ်းၼႆႉ မၼ်းတေလႆႈသၢင်ႈလၢင်းၵႂႃႇ လွင်ႈလေႃးၵ။ လေႃးၵဢၼ်ပဵၼ်မႃးၼႆႉ ပဵၼ်မႃးႁိုင်ယၢဝ်းယဝ်ႉ။ ၼႂ်းသိုင်ႇတိူင်းမိူင်းလုၵ်ႈၼႆႉ မိူင်းပတ်းပိုၼ်ႉတႆးၶၢင် ၶျၢင်း ယၢင်း မၢၼ်ႈ တီႈထွင်ႇၸူႉလူင်ႁႃႈႁူဝ် မႃးၸူႉႁွမ်းပွမ်ၵၼ်ၼႆၸိုင် မိူဝ်ႈဢူးၼုပဵၼ်ဝုၼ်ႇၸီႉၶျုၵ်ႈၼၼ်ႉ ၸင်ႇတေႁဵတ်းပုတ်ႉထၽႃႇသႃႇ ၼိုင်ႈငၢၼ်းတေႃႇၼႃႇ။ မိူဝ်ႈဢူးၼုပဵၼ်ဝုၼ်ႇၸီႉၶျုၵ်ႈၼၼ်ႉ ၼႆယဝ်ႉ ဢၶၢၼ်းမတဵၼ်ႉ ဢမ်ႇသၢင်ႈထုၵ်ႇသေယဝ်ႉလႄႈ တေႃႇလၢၼ်ႇယေးဢသူးယႃႉၶိုၼ်ႈ၊ တေႃႇလၢၼ်ႇယေးဢသူးယႃႉၶိုၼ်ႈယဝ်ႉဝႃႈၼႆ ဢၼ်တေႁဵတ်းပုတ်ႉထၽႃႇသႃႇ ၼိုင်ႈငၢၼ်းတေႃႇၼႃႇ ဢၶိင်ႇသၢင်ႈ ဢၶႂၢင်ႉပႆႇၸႂ်ႈ ၶဝ်တေဢမ်ႇပႆႇပဵၼ်လႆႈ ၵူၺ်းဝႃႈ ၵူႈၵွႆးယႃႈ ၼင်လႅမ်ၵူႈၵွႆးမၢင် လုတ်ႉလႃႉသႂ်ႇၵူႈၵွႆး ၽူၼ်ႉပၼ်ၼႃႈၶႂၢင်ႉယဝ်ႉ။ ၵူၺ်းဝႃႈ ၼင်ႇသေတႃႉၼႆ ဢသူးယႃႉၶဝ်လွမ်တူၺ်း ၶဝ်တူၺ်းယူႇတိၵ်းတိၵ်း ၼင်ႇႁိုဝ်မၼ်းတေတၢင်ႇသဵင်ႈ ၸိုၼ်ႈၸၢင်ႇမူတ်းသႂ်ၼၼ်ႉၼႆ ၶဝ်တူၺ်းမႃး ပဵၼ်မိူဝ်ႈသၵ်ႉၵရဵတ်ႈၽၢႆႇၵလႃးၶဝ် လႆႈယူႇ 1952 ၼႃႇ။ မိူဝ်ႈၼၼ်ႉမႃး ဢသူးယႃႉၶဝ်ၵေႃႈ တူၺ်းဢဝ်ၽၢႆႇသႃႇသၼႃႇၼႆႉ ၵျၢမ်ႇၶဝ်ႈၸွႆႈ ၵမ်းတီႈမေႃပီႈၵေႃႈ ဢမ်ႇပႆႇဢွင်ႇႁေ ၵွပ်ႈပိူဝ်ႈသင်ၼႆ ရႁၢၼ်းၶဝ်ၸဝ်ႈ ၸိူဝ်းပႆႇပွင်ႇၸႂ်မီးၼမ် ၵျၢမ်ႇၶဝ်ႈႁဵတ်းတီႈမၢၼ်ႈပီႈလႄႈ ထႅင်ႈၵမ်းၼႆႉၵေႃႈ ပႆႇဢွင်ႇ ပႆႇထိုင်တီႈ ၼႆယဝ်ႉ။ တႃႇတေၶဝ်ႈၸွႆႈႁဵတ်းၼႃႈၵၢၼ်သႃႇသၼႃႇ ၽြႃးပဵၼ်ၸဝ်ႈၼႆႉ ဢိၺ ၼိၺ ပိသယေႃး သႃႇသၼႃႇ ဢိင်ၶုၼ် ၶုၼ်ဢိင်သႃႇသၼႃႇ ဢၼ်ဝႃႈၼၼ်ႉ ၶဝ်ၸင်ႇတေၶဝ်ႈၸွႆႈၼႆၵေႃႈ ၸၢင်ႈၶဝ်ႈၸွႆႈ ၼႆလႄႈ ၵမ်းၼႆႉ ၸင်ႇပဵၼ် ရႁၢၼ်းသင်ႇၶႃႇၶဝ် ၵွႆးပဵၼ်ႁႅင်း ပဵၼ်ႁႅင်း ပဵၼ်ႁႅင်းမႃး သႂ်ႇသႂ်ႇမႃးယဝ်ႉ။ ၼူၵ်ႉပိတ်ႉမႃးယမ် ၼူၵ်ႉထူဝ်ႇ ၸဝ်ႈႁူဝ်မႃးၵူဝ် သြႃႇတၵႃႇမႃးယမ် ၽုင်းတီး ၵႃႈမီးၵႃႈၶႂ်ႈၵျၢင်ႉ ၵႃႈမီးၵႃႈၶႂ်ႈဝၢင်း ႁဵတ်းၼႆလူင်းၵႂႃႇ တီႈၵေးရႁၢၼ်းၶဝ်ၵေႃႈ ရႁၢၼ်းဢလႄႇၸီႇ ၼိသၵီႇ တဵင်ၶိင်း ဢလႄႇၸီႇ ရႁၢၼ်း ပိူၼ်ႈလူႇတၢၼ်းယုမ်ႇယႂ်ႇ ပဵၼ်မႃးၸိူင်ႉၼၼ်လူင်းၵႂႃႇ တိၵ်းတိၵ်း ႁဵတ်းႁႂ်ႈၵဝ်ႇသဝ်းဝေႃးမွင်မႃး ဢသူဝ်းယႃႉၶဝ်ၵေႃႈ ဢမ်ႇယူႇလႆႈ ၼႃႇယၵလူင်ၶဝ်ၸဝ်ႈၼႆႉၵေႃႈ ဢမ်ႇယူႇလႆႈယဝ်ႉ။ ပိင်ႇၺႃႇသီႇၶဝ်ၸဝ်ႈ ယိင်ႈၵပ်း ၶိပ်ႇတိပ်ႇၸႂ်မႃးယဝ်ႉ။ ၼႂ်းသိုင်ႇပဵင်းမိူင်းပျီႇထွင်ႇၸု ၵႃႈတီႈငဝ်ႈမိူင်းပျီႇမႃႉၼၼ်ႉ ၼင်ႇႁိုဝ်တေမူတ်းသႂ်လႆႈၸိူင်ႉႁိုဝ် သႃႇသၼႃႇၽြႃးပဵၼ်ၸဝ်ႈၼႆႉၼႆလႄႈ ဢသူဝ်းယႃႉဝႃႈ မီးတီႈၸဝ်ႈႁဝ်းၶဝ်ၵွႆးၼႆ ၶိုၼ်းဢပၼ်သင်ႇၶႃႇၼေႃႈ ၶိုၼ်းဢပၼ်သင်ႇၶႃႇ မီးတီႈၸဝ်ႈႁဝ်းၶဝ်ၵွႆးၼႆ ၼႆယဝ်ႉ။ ထိုင်မႃး ၼင်ႇႁိုဝ်တေပဵၼ်လႆႈၼၼ်ႉၼႆ တင်းပိင်ႇၺႃႇသီႇလူင်ၶဝ်ၸဝ်ႈ ၽၢႆႇရႁၢၼ်းသင်ႇၶႃႇ ဝႃႈငီႉၵၼ်တင်းဢသူဝ်းယႃႉ ၽၢႆႇပွင်မိူင်းလူင်ပွင်ၸိုင်ႈၶဝ်ယဝ်ႉ ၵမ်းၼႆႉ ၸင်ႇမႃးႁဵတ်းမႃး ထိုင်မႃးႁဵင် သၵ်ႉၵရိတ်ႈပီမိူင်း 1342 ၼၼ်ႉ လိူၼ် 3 မႂ်ႇ 8 ၶမ်ႈ ၸဝ်ႈႁဝ်းၶဝ် ဝူၼ်ႉသွင်ႇၽူႈၵူႈၵႃႈၼႆႉၵႃႈၼႆႉ ၼႂ်းမိူင်းတႆး ၶဝ်ၵေႃႈပၢႆႈ ပွင်းၵႂႃႇပူးပွင်းဢၼ်ၼၼ်ႉ မီး 66 ပႃး။ သင်ႇၶႃႇၸဝ်ႈ 66 ပႃးၼၼ်ႉ ၵႂႃႇၸူးသုင်ႇၸူင်ႇၵၼ်ၵႃႈတီႈ ၸမ်ႇပူႇတီႇပ ၵျွင်းသွင်ႇ ၵပႃႇဢေး ၵပႃႇဢေးမႄႈတီႈယၢၼ်ႇၵုင်ႇၼၼ်ႉ ၵပႃႇဢေးၵူႈမႄႈၼၼ်ႉ ၸူးသုင်ႇၸူင်ႇၵၼ်ၼၼ်ႉ လိူဝ်သေ ဝူၼ်ႉသွင်ႇၽူႈၵူႈ 66 ၼၼ်ႉၼႆ ၼႃႇယၵၶဝ်ၸဝ်ႈပႃး ဢေႃးတႃႇၸရိယ သြႃႇတေႃႇၶဝ်ၸဝ်ႈ ၸိူဝ်းမီးဢတိူင်းၸိူဝ်းၼၼ်ႉၵေႃႈပႃး။ ၵမ်းၼႆႉ ဢၵျႃႇမၺၢၼ်ႇ ပျေးပုၵ်ႉၵူဝ်ႇ ထမ်ႇမၽၼ်ႇတၵရိၵ ပုၵ်ႉၵူဝ်ႇ ဢၼ်မေႃပိတၵသၢမ်ၵွင်ၼၼ်ႉ ဢုၼိမိတ်ႉ ၼိမိင်ႇတပၢင်ႇ ၵေႃးတၼ်ႇလပၢင်ႇ ဝိသိတတႃႇလပၢင်ႇ ထႅင်ႈပၢင်ႇ ၶႂ်ႈလိုမ်းၵႂႃႇယဝ်ႉ ၽွႆႈတေႃႇမၼ်းယဝ်ႉ မီးဝႆႉ။ ၶဝ်ၸဝ်ႈၼၼ်ႉ မေႃပိတၵသၢမ်ၵွင်ယဝ်ႉလႄႈ ပၼ်ဢေႃးဝႃႇတယဝ်ႉ။ ၸင်ႇမႃးၸူးသုင်ႇၵၼ် တီႈၼႂ်းၸမ်ႇပူႇတီႇပ ၵျွင်းသွင်ႇၼၼ်ႉ ၼႃႇယၵလူင်ၶဝ်ၸဝ်ႈ ဢွၼ်ႁဝ်းၵႄႈၵၢင် တႅဝ်းၼိုင်ႈၼၼ်ႉ ပထမဥၵ်ႉၵထ ဥၵ်ႉၵထ ၼင်ႈသိုဝ်ႈၵၢင် တုတိယဥၵ်ႉၵထ တတိယဥၵ်ႉၵထ ၼင်ႈၸႅင်ႈၵႂႃႇၽၢႆႇၸၢၼ်း။ ၽူႈမၢႆ ပထမ အတွင်းရေးမှူး ဒုတိယ အတွင်းရေးမှူး တတိယ အတွင်းရေးမှူး သမ်ႉၼင်ႈၽၢႆႇတၢင်းႁွင်ႇ ဥၵ်ႉၵထ ၼင်ႈၵၢင်။ ၽၢႆႇတၢင်းလင်ၼၼ်ႉ ၼႃႇယၵၶဝ်ၸဝ်ႈ ပဵၼ်တႅဝ်းၼိုင်ႈ။ တီႈသဵင်ႈတၼင်းၼူၺ်ႇထွင်ႉၼၼ်ႉ ဝၢႆႇၼႃႈၵႂၢင်တူၵ်းၼေႃႈ ဢဝ်ဢႃႇယုၵျူႉတူၺ်းလႃႈ ဝၢႆႇၼႃႈၵႂၢင်တူၵ်း သဵင်ႈတၼင်းၼူၺ်ႇထွင်ႉ ထွင်ႉသဵင်ႈတၼင်းၼူၺ်ႇၼၼ်ႉ ဝုၼ်ႇၸီးၶျုၵ်ႉတႃႇၼႃႇယေး ဢူးသီးထႃႇၼ ပီႇထေးယေး ဢူးသီးထႃႇၼ ဢူးသိင်ႇလူၼ်ႇ ပဵၼ်ဢူးသီးႁဵဝ်ႇလႄႈ ပဵၼ်ၸုမ်းၶဝ်မႃးၼင်ႈဝႆႉတၢင်းၼၼ်ႉ။ ထမ်ႇမၽၼ်ႇတၵရိၵၶဝ်ၸဝ်ႈ ယူႇတၢင်းၸဵင်ႇထွင်ႉဢႅင်ႇၵႃႇၼၼ်ႉ မႃးၼင်ႈၼၼ်ႉယဝ်ႉ။ တိတ်းၼမ်ႇပၢတ်ႈ ဢၼ်ၽၢႆႇမိူင်းတႆးၼႆႉ သမ်ႉဝၢႆႇၼႃႈငူပ်ႉၵၼ်တင်းၼႃႇယၵၶဝ်ၸဝ်ႈ ပဵၼ်တၼိင်းတယီႇတႆးလႄႈ သမ်ႉတင်းမိူင်းတႆးၼႆႉ ႁဵတ်းၼႆ ၵပ်းၵၼ်လူင်းလူင်းၵႂႃႇမႃး ပဵၼ်ပၢင်ၵုမ်ယဝ်ႉ။ ၶႆႈၼႄ ဢၼ်ၼႆႉ ႁဝ်းၵေႃႈ ပႆႇလႆႈၶႆႈႁႂ်ႈပွၵ်ႈၼႃႇ တေၶႆႈမိူဝ်ႈၼႆႉဢႃႈ ပႆႇလႆႈၶႆႈႁႂ်ႈပွၵ်ႈ ဢၵျွင်းဝႃႈ ၶိုၼ်ႈပၢင်ၵုမ်မႃးၸိူင်ႉၼၼ်။ ဝၼ်းၼၼ်ႉယဝ်ႉၼႆ သင်ႇၶႃႇလႆႈမႃးၸုင်ႇၵၼ် တေၸုင်ႇလွင်ႈသင်ဢေႃႈ ၽႂ်ၵေႃႈပႆႇႁူႉသင်။ ၵမ်းၼႆႉ ၼႃႇယၵလူင်ၶဝ်လႄႈ တင်းၽၢႆႇဢသူဝ်းယႃႉၶဝ်လႄႈ ၶဝ်ႁူႉၵၼ်ယဝ်ႉၶဝ် ဢၵျွင်းလွင်ႈလႄႈ ၸီးဝႆႉၼၼ်ႉ တေထႆႇၼီႇဝႃႇပႃးၽွမ်ႉၵၼ် ၶႂ်ႈႁဵတ်းႁႂ်ႈ တေႁဵတ်းႁႂ်ႈ သႃႇသၼႃႇၽြႃးပဵၼ်ၸဝ်ႈ လုၵ်ႉၶိူဝ်းပိူင်သႂ် ယႃႇပေႁႂ်ႈလႆႈတိင်ႇၵေႃးၵဝ်ႇသဝ်းလမ် ဢၼ်ပဵၼ်ၼႂ်းသိုင်ႇတိူင်းမိူင်း ပျီႇထွင်ႇၸုႁဝ်းၶႃႈ ဢၼ်ပဵၼ် တုမ်ႉတီႈဢလႄႇသီႇ ရႁၢၼ်းတု ရႁၢၼ်းယွင်ႇ တိၵ်ႉၶႃႇမဝုၼ်ႇ တိင်ႇ တိၵ်ႉၶႃႇမတိၼ်ႇ တိင်ႇမဝုၼ်ႇ ရႁၢၼ်းတု ရႁၢၼ်းယွင်ႇ ႁဝ်းပေႃးပႃႉပျေႃႇၵၢင်သၢင်ႇ ႁၢင်ႇႁၢႆဝႃႈ ယုတ်းငူတ်းၵႂႃႇၼၼ်ႉလႄႈ မိူဝ်ႈၼႆႉဝၼ်းၼႆႉ ၸင်ႇလႆႈၽိတ်ႈပၢင်းဢဝ် သြႃႇသင်ႇၶႃႇၸဝ်ႈႁဝ်းၶဝ် ယွၼ်ႉၶဝ်မႃးၸူးသုင်ႇၸုင်ႇၵၼ် ၵႃႈတီႈၼႆႈတီႈၶႃႈယဝ်ႉၼႆ။ ၼႆႉၸႃႉၵႂႃႇၼႆ ၵႂၢမ်းမၼ်းလဝ်ႈ ဢူးသိင်ႇလူၼ်ႇ ဢၼ်ပဵၼ်တႃႇၼီႇ တႃႇၼႃႇယေး ဢူးသီး တႃႇၼႃႇဝုၼ်ႇၸီးၶျုၵ်ႈ လူင်ၼၼ်ႉ တီႈထေးယေးၼၼ်ႉ လဝ်ႈၸိူင်ႉၼၼ်။ ပေႃးယဝ်ႉ သင်ႇၶႃႇၸဝ်ႈၵေႃႈ ထွမ်ႇၵၼ်ယဝ်ႉ မၼ်းၸင်ႇလဝ်ႈထၢမ်ဝႃႈ တီႈၼႂ်းသိုင်ႇတိူင်းမိူင်း ပျီႇထွင်ႇၸု ႁူမ်ႈတုမ်ၵၼ်ၼႆႉ ၵိူင်းပွင်းမီးၵႃႈႁိုဝ်ၶႃႈ သြႃႇသင်ႇၶႃႇၸဝ်ႈႁဝ်းၶဝ်။ ဢေႃႈ ပထမၼမ်ႇပၢတ်ႈမၼ်းဝႃႈ ဢၼ်ၼႆႉမႃးၸူးသုင်ႇၸုင်ႇၵၼ်ၼႆႉ ၶႃႈတၵႃႇၶဝ်ယူႇၵႃႈလုမ်းၵႃႈၸၢႆးႁေ လႆႈလိၵ်ႈၸဝ်ႈႁဝ်းၶဝ် ၽႅဝ်ထိုင်ဢႃႈ တီႈလုမ်းၼႆႉ ၶႃႈတၵႃႇၶဝ်လႆႈႁူႉ လႆႈႁူႉသေယဝ်ႉလႄႈ မိူဝ်ႈၼႆႉၸင်ႇပၢင်းသြႃႇသင်ႇၶႃႇၸဝ်ႈၶဝ် မႃးၸူးသုင်ႇၸုင်ႇၵၼ်ၼႆၶႃႈ။ ဢၼ်ၸဝ်ႈၶဝ် ၶႃႈတၵႃႇၶဝ် ယူႇတီႈလုမ်းၼႆႉ လႆႈလိၵ်ႈၸဝ်ႈၶဝ်ၼႆႉ ၸဝ်ႈၶဝ်သင်ႇသွၼ် သုင်းမႃႉ တပႄးတပၢၼ်း ၵူႈၽၢႆႇၵူႈတၢင်းၼၼ်ႉ ယၢပ်ႇၼႃႇ၊ သုင်းမႃႉယၢပ်ႇၼႃႇ၊ ပဵၼ်ၵႂႃႇၵူႈမဵဝ်းယဝ်ႉ ဢၼ်ဝႃႈၼၼ်ႉ ၶႃႈတၵႃႇၶဝ်လႆႈႁူႉ။ ဢၼ်ပဵၼ်မႃး ၵူႈသမ်ႇၵူႈပိူင် ပိူင်ၼမ်မႃးၸိူဝ်းၼၼ်ႉ တင်းမူတ်းတင်းသဵင်ႈၼႆၸိုင် ဢမ်ႇသႅင်ႇယႃႇ ၶႃႈတၵႃႇၶဝ်ၵူၼ်းႁိူၼ်း သႅင်ႇယႃႇၸဝ်ႈၶဝ်ၵူၺ်း ၼႆလႄႈ ၸင်ႇပၢင်းဢဝ်ၸဝ်ႈၶဝ်မႃးၸူႉသူင်ႇတုင်ႇၵၼ် ဝၼ်းမိူဝ်ႈၼႆႉ တီႈၶႃႈယဝ်ႉ။ ဢၼ်ၼႆႉ ၶိုၼ်းၽေသိုဝ်ႈၼႃႇ မၼ်းသၢင်ႈလၢင်းၸိုၼ်ႈၸၢင်ႇမူတ်းသႂ်မႃးၼၼ်ႉ မီးတႃႇဝုၼ်ႇၸဝ်ႈၶဝ်ၵူၺ်း။ ၸဝ်ႈၶဝ်ၶိုၼ်း ၵႄႈလူတ်းပူတ်းပၼ် ၸင်ႇလႆႈၸိုၼ်ႈၸၢင်ႇမူတ်းသႂ် တီႈၶႃႈယဝ်ႉၼႃႇ။ ႁူမ်ႈဝႃႈၼၼ်ၼႆတႄႉၵေႃႈ လၢႆးမၼ်းတေၶဝ်ႈမႃးၼႃႇ ပထမၵႂၢမ်းၼႆႉ။ ပေႃးၼၼ်ယဝ်ႉၼႆ ႁပ်ႉၶၢမ်ႇၵၼ်ယဝ်ႉ ၸိုဝ်ႈၸႂ်ႈယဝ်ႉ လီယဝ်ႉ ၸူမ်းၼႆ။ ၵမ်းၼၼ်ႉ ၸဝ်ႈၶဝ် တႃႇတေၸူႉသူင်ႇတုင်ႇၵၼ်ၼႆႉ ႁဝ်းပေႃးပဵၼ်လႆႈ တႃႇၼႃႇတၢၼ်ႈသိၼ် ဢၼ်ဝႃႈၼၼ်ႉ ၸွင်ႇၸဝ်ႈၶဝ် လူဝ်ႇဢုပထမ်ႇပၵ ပုၵ်ႉၵူဝ်ႇ တီႈၶႃႈႁိုဝ်ဝႃႈ။ လူဝ်ႇ တၵႃႇတေႃႇ ပေႃးလူဝ်ႇဝႃႈၼႆ ၶႃႈတပႄးၶဝ် ၸီးဝူၺ်းၵၼ်ဝႆႉယဝ်ႉ။ တႃႇႁဝ်းပေႃးလႆႈပဵၼ် ဢုပထမ်ႇပၵ ပုၵ်ႉၵူဝ်ႇ ႁၢပ်ႇထွၵ်ႈယုၵ်ႉယွင်ႈ ႁွင်ႈသုင်သႃႇၼႃႇ ပၢႆးၼႂ်းပိတ်ႉၸေးသီႇပိူင် ၸိူင်ႉႁဝ်းႁေႃးမိူဝ်ႈၵႆႈၼၼ်ႉ ၶႃႈတၵႃႇၶဝ် ၶၢမ်ႇတႃႇဝုၼ်ႇမူတ်းတီႈၶႃႈ။ ပေႃးၼင်ႇႁိုဝ် တႃႇၼႃႇပေႃးတေၸိုၼ်ႈၸၢင်ႇမူတ်းသႂ်ၼၼ်ႉ တႃႇဝုၼ်ႇသြႃႇၸဝ်ႈၶဝ် ဢဝ်တႃႇဝုၼ်ႇႁေၵမ်း။ ၶႃႈတၵႃႇၶဝ် ၸီးဝူၺ်းၵၼ်ဝႆႉ ပေႃးလိူၼ် 7 မႂ်ႇ လိူၼ် 7 မႂ်ႇ 11 ၶမ်ႈ 12 ၶမ်ႈ 13 ၶမ်ႈ 14 ၶမ်ႈ တႃႇသင်ႇၶႃႇၸဝ်ႈ 1200 ၶဝ် ပေႃးတေၸူႉသူင်ႇၸုင်ႇၵၼ်လႆႈၼင်ႇ ပိတ်ႉၸေးလေးပႃး တေႇၵႃႇ ၶႃႈတၵႃႇၶဝ် ၶၢမ်ႇမူတ်း ၶႅၼ်းႁဵတ်းႁေၵမ်းတီႈၶႃႈ။ ပၢၼ်ႇၸႃးၸိူင်ႉၼၼ်ယဝ်ႉ။ တႄႇဝၼ်းၼၼ်ႉမႃးၼၼ်ႉ ၸင်ႇၸီးဝူၺ်းၵၼ် ၵူႈဝၼ်း ၵူႈဝၼ်းၼႆႉ ဝၼ်းသွင်ထွၵ်ႇ သွင်ထွၵ်ႇၼႆႉ ဢွၼ်ဝၼ်း ၶိုၼ်ႈၸီးဝူၺ်းႁေ ဝၢႆးဝၼ်း သမ်ႉၶိုၼ်ႈၸီးဝူၺ်းထႅင်ႈႁေ ၸီႇၸီႇၸႅၼ်ႇၸႅၼ်ႇ ၶပ်းၶပ်းၶိုင်ၶိုင် တႄႉမၼ်း ဝိၼီးထမ်ႇမၵၢၼ်ႇ ဢထိၵယုင်း လုၵ်ႉထုင်းလုၵ်ႉၼီးမျႃး ဢၸႃႉမီးၵႂႃႇ ဝိၼီးဢၶေႇၶၢမ်ႇ သုင်းၽျၢတ်ႈယေးသဵင်ႇယႃႇ ၸင်ႇတႅပ်းတတ်းၵၼ် သမ်ႉပၢႆမႃးထႅင်ႈ တႃႇၼႃႇဝုၼ်ႇမၢတ်ႈတၢၼ်းၼႆႉ တိုၵ်ႉတေပၼ်ၵၼ်ယူႇ။ ဢၼ်ဝႃႈမၢတ်ႈပုင်ႇတၢင်ႇၼၼ်ႉၼႆႉ ၸင်ႇႁဵတ်းၵၼ် တႄႇဢဝ်ၸဵမ်မိူဝ်ႈ လိူၼ် 3 ၸႃႉမႂ်ႇ 10 ၶမ်ႈၼၼ်ႉႁေ ၼႆယဝ်ႉၼႆ ၸီးဝူၺ်းၵူႈဝၼ်းၵူႈဝၼ်း မႃးထိုင်မႃး ဝၼ်းၼိုင်ႈၼၼ်ႉ ၵိူင်းၼႂ်းသိုင်ႇတိူင်း မိူင်းပျီႇထွင်ႇၸုႁဝ်းၶႃႈၼႆႉ မီးလၢႆၵိူင်းၼႃႇ သြႃႇသင်ႇၶႃႇၸဝ်ႈၶဝ် ၸွင်ႇႁူႉဢႃႈ။ ၵႂၢမ်းသွင်မႃး ၽႂ်ၵေႃႈဢမ်ႇတၵ်ႉသဵင်ႁေပႃး။ ၶႃႈတၵႃႇၶဝ်ႁၼ်တႄႉ မီး 33 ၵိူင်းၼႆၶႃႈ။ ၽၢႆႇၸွပ်ႇသွၵ်ႈပိူၼ်ႈ ဢၼ်ဝႃႈၸုမ်ႇထွၵ်ႈၼၼ်ႉ ပေႃးၸွတ်ႇမၢၼ်ႈၸွတ်ႇမိူင်းဢႃႈ ပိူၼ်ႈပေႃးႁူႉမူတ်းဢႃႈ။ မီး 33 ၵိူင်းၼႆၶႃႈ။ ၵိူင်းၼမ်ၼႆႉ တေလီၶႃႈႁိုဝ်၊ ၵိူင်းဢေႇ တေလီၶႃႈႁိုဝ် ထၢမ်ၵႂႃႇ။ ဢၵျၢင်ႇဢၺၢၼ်ႇ ပီႈပုၵ်ႉၵူဝ်ႇၶဝ်ၸဝ်ႈ ဝိသိတတႃႇရ ထမ်ႇမၽၼ်ႇတၵရိၵၶဝ်ၸဝ်ႈ ၸႃႉၵႂႃႇၼႂ်းၵပိင်ႇၺႃႇသီႇလူင်ၶဝ်ၸဝ်ႈ ၸင်ႇဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ တီႈမိူင်းသီႇႁူဝ်ႇၼၼ်ႉ ၵွပ်ႈပိူဝ်ႈၵိူင်းၼမ်သုၵ်ႉမႃး၊ တီႈမိူင်းၼႆႉမိူင်းၼၼ်ႉ ၵွပ်ႈပိူဝ်ႈၵိူင်းၼမ်လႄႈသုၵ်ႉမႃး၊ မိူင်းမၢၼ်ႈ မိူဝ်ႈၵူႈပွၵ်ႈ ၵွပ်ႈပိူဝ်ႈၵိူင်းၼမ်လႄႈသုၵ်ႉမႃး၊ ၵိူင်းၼမ်ၼႆႉ မီးဢၵျူဝ်းဢိူဝ်ႈ ဝႃႈၼႆ ပႆႇသုင်းၽႅတ်ႈတႅပ်းတတ်း။ မိူဝ်ႈၽုၵ်ႈမႃး လုၵ်ႉမႃးလဝ်ႈထႅင်ႈၵမ်းၼႆႉ ပေႃးပၢင်ၵူႈမႃး ၼႂ်းမိူင်းပျီႇထွင်ႇၸုႁဝ်းၶႃႈၼႆႉ မီး 33 ၵိူင်း။ မိူဝ်ႈဝႃးၸဝ်ႈၶဝ်ဝႃႈ ၵိူင်းဢေႇၼႆႉလီၼႆ ၶမ်ႈဝႃးပဵၼ်ပၢင်ၵုမ် ပၼမၸီးဝူၺ်းထႅင်ႈၵမ်းၼိုင်ႈ တင်းၼႃႇယၵလူင်ၶဝ်ၸဝ်ႈလႄႈ ၶႃႈတၵႃႇတေတၢင်ႇလဝ်ႈ။ ၼႂ်းသိုင်ႇတိူင်းမိူင်းႁူမ်ႈတုမ်ၵၼ်ၼႆႉ ဝႆႉၵဝ်ႈၵိူင်းဝႆႉၶႃႈ။ ၵဝ်ႈၵိူင်းဢၼ်ၼႂ်းမိူင်းပျီႇထွင်ႇၸုၼႆႉ ၼိုင်ႈ သုထမ်ႇမႃႇ၊ သွင် သူၺ်ႇၵဵၼ်ႇ၊ သၢမ် ဝေႇရုၼိၵႃႇယ၊ သီႇ မႁႃႇတွႃႇယ၊ ႁႃႈ မူႇလတွႃႇယ၊ ႁူၵ်း ဢၼၶျွင်းတွႃႇယ၊ ၸဵတ်း ၵတုၽုင်ႇမိၵၼႅတ်ႉၵိုၼ်း၊ ပႅတ်ႇ မႁႃႇယဵၼ်ႇ၊ ၵဝ်ႈ ၵၼဝိမုၵ်ႉ၊ မီးၵဝ်ႈၵိူင်းဝႆႉၶႃႈ။ ပေႃးလိူဝ်ႁေၵဝ်ႈၵိူင်းၼႆ ပေႃးလိူဝ်ႁေၵဝ်ႈၵိူင်းၼႆ ပေႃးၼႆ ဢမ်ႇၶဝ်ႈၼႂ်းၵိူင်း တႃႇၼႃႇတၢၼ်ႈသိၼ် တီႈတၢၼ်ႈပျၢင်ႇပွႆးယေးၼႆၶႃႈ။ ပေႃးဢမ်ႇၶဝ်ႈၼႂ်းၵိူင်း တႃႇၼႃႇတၢၼ်ႈသိၼ် တီႈတၢၼ်ႈပျၢင်ႇပွႆးယေးၼႆၵေႃႈ ၸဝ်ႈႁဝ်းၶဝ်ဢမ်ႇသႅင်ႇသင်ၼႆ ၵႂၢမ်းၼႆႉၼႃႇ ထွမ်ႇလူး မေႃထွမ်ႇလူး လီလီလူး။ ဢသဵင်ႇၽျႃး ပႃႇမမသႅင်ႇလူးၼႆ ႁဝ်းၶႃႈၵႂၢႆးယူႇသႅင်ႇဝႆႉလူး ဝႃႈၼႆ ဢမ်ႇႁိုဝ်ၼၼ်ႉ ဢထိပ်ႉပႄႇ ထွမ်ႇလူး လီလူး။ ၸဝ်ႈႁဝ်းၶဝ်ဢမ်ႇသႅင်ႇသင် ဝႃႈၼႆ။ ၵမ်းၼႆႉ ၸိူဝ်းၼႆႉ ၶႃႈတၵႃႇၶဝ်ပၢင်း မၼ်းမႃးၼႆႉ မီးမႃးၵႂႃႇၼႃႇ ၽၢႆႇၵျွၵ်ႉသၢင်းၶေႃးၶဝ် သင်ၶဝ်ၸိူဝ်းၼၼ်ႉၼႃႇ။ ၼႆယဝ်ႉ တေဝႆႉၵဝ်ႈၵိူင်းၵူၺ်းၼႆ ၶမ်ႈမႃးၸင်ႇမႃး ၸီးဝူၺ်းပၢႆး ၶမ်ႈမႃးၵၼ်ၼႆႉ မႃးထၢမ်ၵိူင်း ၽႂ်ပဵၼ်ၵိူင်းလႂ် ၽႂ်ပဵၼ်ၵိူင်းလႂ် ၽႂ်ပဵၼ်ၵိူင်းလႂ်ၼႆ ၸင်ႇမႃးလႆႈၵဝ်ႈၵိူင်းၼၼ်ႉၼေႃႈ။ ၵမ်ႈၽွင်ႈဢေႃႈ ၶဝ်ႈမႃး ၼႂ်းတူႉထမ်ႇမႃႇ သူၺ်ႇၵဵၼ်ႇၼႆႉ ၸိူဝ်းၼၼ်ႉ ၸင်ႇပဵၼ်မႃးၵဝ်ႈၵိူင်းၼၼ်ႉလႄႈ ထိုင်မႃးလိူၼ် 3 လွင်ႈၶမ်ႈ 1 ဝၼ်းသွၵ်ႉၵျႃႇၼၼ်ႉ ၸင်ႇသုင်းၽႅတ်ႈတႅပ်းတတ်းလႆႈ လိူဝ်သေၵဝ်ႈၵိူင်းၼႆႉ လိူဝ်သေၵဝ်ႈၵိူင်းၼႆႉ ဢပႃႉ ၸဝ်ႈၶဝ်ဢမ်ႇသႅင်ႇသင်ၼႆႉ ၶဝ်ဢမ်ႇသႅင်ႇသင်ယဝ်ႉ။ ပေႃးဝႃႈဢမ်ႇသႅင်ႇသင်ၼႆ မီးဢသူးယႃႈၵေႃႈသႅင်ႇ ၵူႈၼိုင်ႈသႃႇသၼႃႇ သႃႇသၼႃႇယိုၼ်းၶုၼ်ဝၢင်းၼေႃႈ။ ပေႃးၵိူင်းသင်ႇၶႃႇဢမ်ႇသႅင်ႇမၼ်းၼႆ မီးဢသူးယႃႈၵေႃႈသႅင်ႇ ဢထိပ်ႉပႄႇဢၼ်ပွင်ႇၸိူင်ႉၼၼ်ယဝ်ႉ။ ၶႂ်ႈၺိတ်ႈၺိတ်ႈၸိူင်ႉႁိုဝ် ၶဝ်လႆႈႁူႉၶဝ်လၢတ်ႈၼၼ်ႉတႄႉ ၸဝ်ႈၶဝ်ဢမ်ႇသႅင်ႇသင်ဢၼ်ဝႃႈၼၼ်ႉ ၼၼ်ႉပွင်ႇမႃးၼၼ်ႉ။ ဢႅဝ်ႇဝၼ်းၼၼ်ႉမႃးလႄႈ တေႃႈလဵဝ်ၼႆႉ ၸိုင်ၸင်ႇတႄႇတင်ႈပဵၼ်မုၵ်ႉၸုမ်း တႃႇၼႃႇတၢၼ်ႈသိၼ် တီႈတၢၼ်ႈပျၢင်ႇပွႆးယိုၼ်းၼႆႉ ၽၢႆႇမၢၼ်ႈ သႃႇသၼႃႇႁဝ်း မူတ်းသႂ်မၼ်ႈၸႄႈၽႄႈတိုၼ်းၼႆႉ ၵမ်းၼႆႉ ဝုၼ်ႇသွင်ႇပုၵ်ႉၵူဝ်ႇၶဝ်ၸဝ်ႈ ၼႂ်းၸိုင်ႈတူၼ်းမိူင်း ၵူႈတီႈၵူႈလႅၼ် ၽၢႆႇတႆး ၽၢႆႇၼႄႇ ၽၢႆႇမႄႈဝဵင်း တင်းမူတ်းတင်းသဵင်ႈၼႆႉ ၵမ်းၼႆႉ ၼႄႇတၵႃႇၼႄႇ တင်းမူတ်းတင်းသဵင်ႈၼႆႉ ၸဵမ်မိူဝ်ႈ တေႃႇလၼ်ႇၼႆႉ ဢသူးယႃႈၼၼ်ႉ မႃးၸၵ်းယွႆႈၶွင်မႃး ၵမ်းၼႆႉၵေႃႈ တၵႃႇၶဝ် တင်းမီးၸႃႇတိၸွႆးၼၼ်ႉပႆ ၸႃႇတိၸွႆးၼၼ်ႉ ပႆပွင်ႇၸႂ်ၵမ်ႈၼမ်ဢႃႈၼေႃႈ။ မိူဝ်ႈၼႆႉ မီး 52 မဵဝ်းၼႄႇ၊ 52 မဵဝ်းၼႄႇၼႆႉ ၼႂ်းၸိုင်ႈတူၼ်းမိူင်းၵဵင်းတုင် မိူဝ်ႈၵူႈ မိူဝ်ႈၵူႈပွၵ်ႈၼႆႉ ၸဝ်ႈၽႃႉဢုပိူင်ႇ ၸူဝ်းမူဝ်းမူတ်း ၸိူဝ်းၼႆႉ တင်းမူတ်းတင်းသဵင်ႈ။ ဝၢႆးဢၼ် ၸဝ်ႈၽႃႉၶဝ် ၶျႃႉဢႃႇၼႃႇလူင်းၵႂႃႇႁႂ်ႈယဝ်ႉတေႃႈလဵဝ် ပဵၼ်မႃး ၵၢပ်ႈသူဝ်ႇသျႄႇလိတ်ႉ ၵၢပ်ႈထမ်ႇမတႃႇ တေႃႈလဵဝ် ၽၢႆႇသူဝ်ႇသျႄႇလိတ်ႉၼႆႉ ထိုင်မႃး မဵဝ်းၼႄႇလႄႈ မဵဝ်းၼႄႇၼၼ်ႉၼႃႇ ၽွမ်ႉသုင်ႁဵတ်းၽႂ် ၽွမ်ႉတႅမ်ႇႁဵတ်းၽႂ် ၽႂ်ၵေႃႈဢမ်ႇပဵင်းၼိူဝ်ၽႂ်။ ၵဵင်းတုင်ၵေႃႈဢမ်ႇမႃးပိုင်ႈမိူင်းသၢတ်ႇ၊ မိူင်းသၢတ်ႇၵေႃႈဢမ်ႇမႃးပိုင်ႈမိူင်းပဵင်း၊ မိူင်းပဵင်းၵေႃႈဢမ်ႇမႃးပိုင်ႈမိူင်းသၢတ်ႇ၊ မိူင်းတူၼ်ၵေႃႈဢမ်ႇမႃးဢုပ်ႉမိူင်းသၢတ်ႇ၊ မိူင်းသၢတ်ႇၵေႃႈဢမ်ႇၵႂႃႇဢုပ်ႉတႃႈၶီႈလဵၵ်း။ တီႈၽႂ်တီႈမၼ်း တီႈၽႂ်တီႈမၼ်းၼၼ်ႉ ပဵၼ်ယူႇ ပျီႇတုၵွင်ႇသီႇ ပဵၼ်ယူႇၵွင်ႇသီႇပႃႇတီႇ ပႃႇတီႇမိူင်းသၢတ်ႇၵေႃႈ ႁူဝ်ဝၢၼ်ပဵင်းပႃႇတီႇၵဵင်းတုင်ဢႃႈ၊ ၵွင်ႇသီႇၵဵင်းတုင်ၵေႃႈ ႁူဝ်ဝၢၼ်မႃးပဵင်းတၢၼ်ႇ ၵွင်ႇသီႇမိူင်းသၢတ်ႇ မိူင်းတူၼ်ၶဝ် ၵူႈမဵဝ်းၼႄႇၼၼ်ႉၵူၺ်းဢႃႈ။ ၼိုင်ႈမဵဝ်းၼႄႇ ၼိုင်ႈမဵဝ်းၼႄႇၼၼ်ႉ သမ်ႉဝႆႉၼႃႇယၵၼိုင်ႈ ၽၢႆႇသင်ႇၶႃႇၼႆႉၵေႃႈ ပဵၼ်ၸိူင်ႉၼၼ်ၼႃႇ။ မဵဝ်းၼႄႇၼႃႇယၵ ဢၽွႆႉဝူၼ်ႇၼႃႇယၵၶဝ် ႁူမ်ႈၶဝ်ႈပႃး ဢတွင်းယေးမူး ဢၼ်ပဵၼ်ဢတွင်းယေးမူး ၼႂ်းမဵဝ်းၼႄႇၼၼ်ႉ ၼႃႇယၵမဵဝ်းလႂ်ဝဵင်းၼၼ်ႉၼႃႇ လႆႈၸီႉၼႄဢဝ်ၵူၺ်း။ ဢၼ်ဢၽွႆႉဝူၼ်ႇသြႃႇၶဝ်ၸဝ်ႈ ပုင်ႇမႃးမၼ်းမီးႁႃႈမဵဝ်းၼႄႇ ႁႃႈၵွတ်ႇ ႁႃႈၵွတ်ႇၼၼ်ႉ ပေႃးၼႆၸိုင် မီးၶဝ်ၸဝ်ႈၵျွင်းၼၼ်ႉႁႃႈပႃး ႁႃႈပႃး ပႃးၼိုင်ႈပဵၼ် မဵဝ်းၼႄႇဝူၼ်ႇသွင်ႇၼႆ ဢုပမႃႇ တၢင်းႁွင်ႇၼႆႉမီး ၶဝ်ၸဝ်ႈမီးယူႇႁႃႈၵျွင်းၼႆၵမ်းၼႆႉ ပထမ ပႃးဢၼ်ႁႃႈဝႃႈယႂ်ႇၼၼ်ႉ ၶိုၼ်ႈပဵၼ်မဵဝ်းၼႄႇဝူၼ်ႇသွင်ႇ တေလႆႈၶိုၼ်ႈမႃး ၵႃႈတီႈမိူင်းသၢတ်ႇၼႆႉယဝ်ႉ။ ယဝ်ႉ ပႃးၼိုင်ႈပဵၼ်ၽူႈမၢႆမၼ်းယဝ်ႉ။ သၢမ်ပႃးၼၼ်ႉပဵၼ်ဢၽွႆႉဝူၼ်ႇ ၶဝ်ၸဝ်ႈၼၼ်ႉ တေလႆႈၸိူင်ႉၼႆ။ ၵမ်းၼႆႉ ၼႂ်းမဵဝ်းၼႄႇဝူၼ်ႇသွင်ႇ မိူင်းသၢတ်ႇၼႆႉ ဢုပမႃႇမီးၶဝ်ၸဝ်ႈ မီးယူႇၵဝ်ႈပႃး 10 ပႃးၼႆ ပႃးၼိုင်ႈတေလႆႈၶိုၼ်ႈပီႇၼႄႇၵမ်းၼႆႉ တေလႆႈၶဝ်ၸဝ်ႈလိူၵ်ႈၵၼ်ၵွႆးၵဝ်ႇ ၽႂ်လႆႈၶိုၼ်ႈပီႇၼႄႇ ပေႃးၼႆ မိူၼ်ၸိူင်ႉၸဝ်ႈႁဝ်းၶႃႈ ၸဝ်ႈတူၼ်ၼင်ႈႁိမ်းႁၢၼ်းၼႆႉၼေႃႈ ၸဝ်ႈပႃးၼႆႉ ၸဝ်ႈလႆႈပဵၼ်ပီႇၼႄႇ လႆႈထူပ်းၵၼ်တွင်ႇတီႈ ပီႇၼႄႇၼႆႉ ပေႃးဢၼ်ၵၢၼ်ဢၼ်လုၵ်ႉၵႃႈတီႈ ႁူဝ်ႁူဝ်ပုၼ်ႉလူင်းမႃး ပေႃးၼႆ တေမႃးဢုပ်ႇဢဝ်တီႈမဵဝ်းၼႄႇ ဢဝ်တီႈပီႇၼႄႇတွင်ႇတီႈၼၼ်ႉၼႃႇ ပေႃးၼႃႈၵၢၼ် တေမႃးဢုပ်ႇဢဝ်တီႈမဵဝ်းၼႄႇ ဢဝ်တီႈပီႇၼႄႇတွင်ႇတီႈၼၼ်ႉၼႃႇ။ ပေႃးၼႃႈၵၢၼ်ပီႇၼႄႇတွင်ႇတီႈမီးပေႃးၼႆ ဢဝ်ယိုၼ်ႈမႃးတီႈၸဝ်ႈသြႃႇပႃးၼၼ်ႉယဝ်ႉ၊ တီႈၸဝ်ႈပႃးဢၼ်ပဵၼ်ပီႇၼႄႇၼၼ်ႉယဝ်ႉ။ တီႈၼႂ်းပီႇၼႄႇၼၼ်ႉၼႃႇ ၼႂ်းမဵဝ်းၼႄႇၼၼ်ႉ ပဵၼ်ပထမဢုၵ်ႉၵထ တုတိယဢုၵ်ႉၵထ မီးပေႃးၼမ်မႃးၵေႃႈ ၽႄၵၼ် တေလႆႈမႃးႁဵတ်းၼႂ်းမိူင်းၽႂ်မိူင်းမၼ်းယဝ်ႉ။ ဢၼ်လႆႈႁဵတ်းၼႆႉ တေလႆႈႁဵတ်းသင်ပေႃးၼႆ ပဵၼ်ဢၼ်ႁဝ်းမုၼ်ၸဝ်ႈႁေႃးမိူဝ်ႈၵႆႈ သႃႇသၼႃႇသွင်ပိူင်ၼၼ်ႉၵွႆး။ မီးၵၼ်ႇထထူႇလ ဝိပသၼႃႇထူႇလ သွင်ဢၼ်ၵွႆး။ ပေႃးလိူဝ်သွင်ဢၼ်ၼႆႉ ၵၢၼ်ရႁၢၼ်းသင်ႇၶႃႇႁဝ်း မီးသင်ယဝ်ႉ ဢၼ်ဝႃႈ သုင်းၽႅတ်ႈတႅပ်းတတ်းဝႆႉ တီႈမၢႆၼမ်ႇပၢတ်ႈၵႃႈႁိုဝ်ၼိုင်ႈ ႁဝ်းၸဝ်ႈၵေႃႈ ၶၢၼ်ႉထူၵ်းၶူဝ်း တႃႇဢုပ်ႇမီးယူႇၼႂ်းထူင် မီးယူႇၼေႃႈ။ ၼမ်ႇပၢတ်ႈၼႆႉ ဢဝ်ၶႅပ်းတၢင်ႇလႅင်မၢႆဝႆႉ တီႈၵဵင်းတုင် ၶဝ်လႆႈၼႄ ၶဝ်ၸဝ်ႈလႆႈႁၼ်ယူႇ ၸိူင်ႉၼၼ်ယဝ်ႉ။ ၵႃႈတီႈၼႂ်းမိူင်းသၢတ်ႇၼႆႉၵေႃႈ မီးယူႇၵႂႃႇ ၵႃႈတီႈ မီးၼႂ်းၽိုၼ်ဝိၼႄး ဢၶေႇၶၢၼ်ႇၼၼ်ႉၼႆႉ ပဵၼ်ၽိုၼ်လုၵ်ႉ ဝိၼႄးထမ်ႇမၵၢၼ်ႇ ဢထိၵယုင်း မုၵ်ႉၶိင်းမျႃး ဝိၼႄးထမ်ႇမၵၢၼ်ႇ လုၵ်ႉထုင်းလုၵ်ႉၼီႈမျႃးၼၼ်ႉ မီးၼႂ်းၼၼ်ႉၼႃႇ။ မီးႁဵတ်းမီးသၢင်ႈ မီးႁဵတ်းမီးပွင် တင်းမူတ်းတင်းသဵင်ႈ မီးၼႂ်းၼၼ်ႉ။ ၼႃႈၵၢၼ်ၼႆႉ မီးၵၼ်ႇထထူႇလ ဝိပသၼႃႇထူႇလ သွင်ပႃးၵွႆးဢႃႈ ၼေႃႈ။ ၼႆႉ တႃႇမဵဝ်းၼႄႇလႂ်မဵဝ်းၼႄႇၼၼ်ႉ ႁင်းၽႂ်ႁင်းမၼ်းၼႆႉ ၽၵ်းဢမ်ႇဝၢၼ်ၵႅင်ဢဝ်ၵူၺ်း ၵႂၢမ်းတႆးႁဝ်းဝႃႈ။ ၵႅင်ၼႆႉတႄႉ ပထႃႇၼမၼ်း မီးတီႈၽႂ် မီးတီႈႁဝ်း ၼႂ်းဢိူင်ႇလႂ်ဢိူင်ႇၼၼ်ႉ မိူင်းလႂ်မိူင်းၼၼ်ႉ ဝဵင်းလႂ်ဝဵင်းၼၼ်ႉ ၼင်ႇၵူၺ်း။ ၸိူင်ႉႁဝ်းမုၼ်ၸဝ်ႈ မိူင်းၼွင်ၼႆႉ ပဵၼ်တီႈပဵၼ်ပႁူဝ်ႇဝူၼ်ႇသွင်ႇ။ ပႁူဝ်ႇဝူၼ်ႇသွင်ႇၼႆႉ တႃႇဝူၼ်ႇႁဝ်း မီးတီႈဢၼ်ၵုင်ႇဝႆႉ မီးတီႈလူတ်ႉတေႃႇ ယၢၼ်ႇၵုင်ႇသင်ႇၶႃႇ လူတ်ႉတေႃႇပုၼ်ႉၵူၺ်းယဝ်ႉ။ တီႈၼႂ်းသိုင်ႇတိူင်း မိူင်းပျီႇၼႄႇ မဵဝ်းၼႄႇၵႃႈလႂ်သေဢမ်ႇဝႃႈ ႁဝ်းမုၼ်ၸဝ်ႈ ဢမ်ႇမီးဢႃႇၼႃႇႁင်းတေ သိမ်းသႄးဢႃႇၼႃႇသင်တေ ၼိပ်ႉၵွတ်ႇႁဵတ်းလႆႈ ႁဵတ်းသၢင်ႈႁၢင်ႈပွင် မီးဢႃႇၼႃႇသင် ၼႂ်းဝူၼ်ႇသွင်ႇပုၵ်ႉၵူဝ်ႇၼႆႉ မီးတႃႇ မိူၼ်ၸိူင်ႉမိူင်းၵဵင်းတုင် ၵူႈမိူင်းၵဵင်းတုင် ၽႂ်ပဵၼ်လူတ်ႉတေႃႇပီႈၼႆႉ မႃးယူႇၵၼ်ၵွင်ႈသီႇၼၼ်ႉၼေႃႈ လႆႈၶိုၼ်ႈဢဝ်လူတ်ႉတေႃႇ မၼ်းၵေႃႈထိုင်လူတ်ႉတေႃႇၵေႃႈၼႆႉ ပေႃးလႆႈၵႂႃႇလူင်းမႃးဢုမ်ႇပၼ်မဵဝ်းၼႄႇၶဝ် မႃးထိုင်ၵွင်ႈသီႇၶဝ် ၸိူင်ႉၼၼ်ၵေႃႈယဝ်ႉ။ ၼႆႉ ဢုပမႃႇႁဝ်းမုၼ်ၸဝ်ႈမိူင်းၼွင်လႄႈ ၸဝ်ႈၶေႇမႃႇၸႃႇရၵဵင်းယဵၼ်း ႁူဝ်ၶူင်ႇသမ်ႉ မိူင်းယွင်ပၢင်ႇ ၸိူဝ်းႁဝ်းၼႆႉပဵၼ်ၼူႇပႁူဝ်ႇဝူၼ်ႇသွင်ႇ။ ပႁူဝ်ႇဝူၼ်ႇသွင်ႇၼၼ်ႉ မီးဢႃႇၼႃႇသင် တေမႃးၶိုင်ပွင်ၼႃႈဝၢၼ်ႈတႃမိူင်း ၽၢႆႇသႃႇသၼႃႇၼႆႉ ဢၼ်မီးဢႃႇၼႃႇၼႆႉ ၵေႃႈမီးၼႃႇယၵ ဝဵင်းလႂ်ဝဵင်းၼၼ်ႉ မိူင်းလႂ်မိူင်းၼၼ်ႉၼၼ်ႉၵူၺ်း။ ၵႃႈတီႈၼႂ်းလုၵ်ႈထုင်းလုၵ်ႈၼႆႉၼၼ်ႉ ၼႄပၼ်ဝႆႉ တႃႇဝူၼ်ႇဝူတ်ႉတြႃး လုၵ်ႈငၢၼ်းသဵင်ႈ ၼၼ်ႉၵေႃႈမီးဝႆႉၼႃႇ။ သႃႇသၼႃႇမိူင်းလႂ်မိူင်းၼၼ်ႉ ပွတ်းလႂ်ပွတ်းၼၼ်ႉ မိူင်းၽႂ်မိူင်းမၼ်း ၼႂ်းသႃႇသၼႃႇၽြႃးၼႆႉ တေၶိုၼ်ႈမႂ်ႇယႂ်ႇသုင်ၼႆႉ မႃးၼိူဝ်ႁူဝ်ၼႃႇယၵၶဝ်ၸဝ်ႈ မိူင်းလႂ်မိူင်းၼၼ်ႉ ၵူၺ်းၵူၺ်းယဝ်ႉ။ မႃးၼိူဝ် တေလႆႈပိုင်ႈဢိင် ဢုပထမ်ႇၽၵ ဢၼ်သိုပ်ႇမႃး သိုပ်ႇမႃး သိုပ်ႇဢဝ်ငဝ်ႈမႃးၼႆႉ ပဵၼ်ဢွၼ်တၢင်းၼႆႉ ပဵၼ်ဢူးၸိင်ႇလူၼ်ႇၼေႃႈ ဝုၼ်ႇၸီႇၶျုၵ်ႈ ပီႇၶႄႇယေးၼၼ်ႉ တေႃႈလဵဝ်ၼႆႉ ပဵၼ်ပူဝ်ႇၼီႇဝႃႈ ၶိုၼ်ႈပဵၼ်ၼၼ်ႉၼေႃႈ ပူဝ်ႇၼီႇ ၵူႈပွၵ်ႈဝႃႈ ပဵၼ်ထွၵ်ႈလၢၼ်းယေး တေႃႈလဵဝ်ၼႆႉ ၶိုၼ်ႈပဵၼ်တႃႇၼႃႇယေးမူးမဵဝ်း ၵႃႈတီႈယၢၼ်ႇၵုင်ႇ လႅၵ်ႈလၢႆႈၵၼ်ယဝ်ႉ။ လုၵ်ႉဢွၵ်ႇၵႃႈပုၼ်ႉလူင်းမႃး ပေႃးမႃးၽႅဝ် ၼိုင်ႈမဵဝ်းၼႄႇ ၼိုင်ႈမဵဝ်းၼႄႇ ၼႂ်းၵဵင်းတုင်ၵေႃႈ ပဵၼ်ၽၢႆႇၶဝ် ၸိူဝ်းၼၼ်ႉၼႃႇ ပဵၼ်သိုပ်ႇလူင်းမႃးၵႃႈတီႈ ပူဝ်ႇၼီႇၶဝ်ၼၼ်ႉ လူင်းမႃးၼႃႇ။ ၼႂ်းမိူင်းသၢတ်ႇၼႆႉၼႆႉၵေႃႈ ပဵၼ်ဢူႈပေႃႈမႄႈဢွၵ်ႇတၵႃႇ ယိင်းၸၢႆးၶဝ် တင်းမူတ်းတင်းသဵင်ႈ ဢၼ်သႅင်ႇယႃႇ တႅမ်ႈမၢႆၸရၢင်း ႁဵတ်းသၢင်ႈႁၢင်ႈပွင် ၼႃႈၵၢၼ်သႃႇသၼႃႇၼႆႉ ပဵၼ်လဝၵၶဝ် တေပၼ်မၢတ်ႈပုင်ႇတၢင်ႇလႂ်သင်လႂ်ၼၼ်ႉၼႆ ၼၼ်ႉ ၶဝ်ၵေႃႈသမ်ႉမီးၵၢၼ်တႃႇဝုၼ်ႇၶဝ် ဢၼ်လူဝ်ႇႁူႉၸွမ်းဝႆႉ ဢၼ်ၶဝ်လႆႈႁဵတ်းလႆႈၼၼ်ႉ တေပၼ်မၢတ်ႈပုင်ႇတၢင်ႇႁေ သင်ႁေ ၸႃႉၵႂႃႇၸိူဝ်းၼၼ်ႉ လူဝ်ႇၶိုၼ်ႈလူဝ်ႇၵႂႃႇ ဢၼ်ၵပ်းၵၢႆႇလူၺ်ႈတီႈသၢၼ်တီႈလုမ်း ၶဝ်ၼၼ်ႉ သႅင်ႇယႃႇၽၢႆႇၸိူဝ်းၼၼ်ႉယဝ်ႉ။ ပေႃးဝႃႈ ၼႂ်းသိုင်ႇတိူင်းမိူင်းႁဝ်း ၶႃႈမၼ်းပေႃးၶိုၼ်ႈမႂ်ႇယႂ်ႇသုင် ၸႃႉၸႃႉၼႃႈၼႃႈ ဢၼ်ဝႃႈ မၼ်းမီးမႃးႁႃၵႃႈတီႈ ပိတ်ႉၸီးလီးပႃး တႄႇၵႃႈ ဢုပထမ်ႇပၵ တၵႃႇယိင်းၸၢႆးၶဝ်ၼၼ်ႉၵူၺ်းၵဝ်ႇၼႆ ၼႆႁဝ်းပွင်ႇၸႂ်ၵၼ် တင်းမူတ်းတင်းသဵင်ႈ မိူၼ်ၸိူင်ႉၼင်ႇၼႂ်းႁဝ်းၶိတ်ႉတၶၼ ၵိၵ်ႉၸႃႉလွင်ႈတႃႇတေမိူဝ်းဢွၵ်ႇမိူဝ်းတၢင်းၼွၵ်ႈၼႆလႄႈ သမ်ႉၸဝ်ႈဢေႃးဝႃႇတႁဝ်း တြႃးပျႃႉသြႃႇ ၵမ်ႇမထႃႇၼၸရိယမိူင်းတူၼ် ပၢင်းမႃးမိူင်းတူၼ်ၵမ်းၼႆ ဢလိူၵ်ႈဢလႄႇ ယၢမ်ႈတေမႃးၸဵမ်မိူဝ်ႈလိူၼ် 12 မႂ်ႇၼၼ်ႉၼႆႉ ဢၶၢင်ႉဢယေးဢမ်ႇမီး ဢမ်ႇလႆႈႁိူဝ်းမိၼ်သေ လုတ်ႈၵႂႃႇ လိူၼ် 12 ပေႃးလွင်ႈ 6 ၶမ်ႈ ၸင်ႇတေလႆႈဢွၵ်ႇၵဵင်းတုင်မႃး သမ်ႉလႆႈမႃးၶၢင်ႉဢဝ်ၵႃႈတီႈမိူင်းသၢတ်ႇ။ ထိုင်မႃးဝၼ်းမိူဝ်ႈၼႆႉ လိူၼ် 12 လွင်ႈ 8 ၶမ်ႈ လႆႈမႃးသၢင်ႈလၢင်းၼႄ လွင်ႈတႃႇၼႃႇတၢၼ်ႈသိၼ် ပီႇတၢၼ်ႈတႅမ်ႈပွႆးယီႈ တီႈသိုင်ႇတိူင်းမိူင်းသၢတ်ႇ ၼႆယဝ်ႉ။ ဢၼ်လွင်ႈၼႃႈၵၢၼ်သႃႇသၼႃႇၼႆႉ လီပဵၼ် လီပဵၼ် လီမီး လီမီးၼႆႉ တႃႇဝုၼ်ႇမီးၼိူဝ်ႁဝ်းၸဝ်ႈမိူင်းၼွင်၊ တႃႇဝုၼ်ႇမီးၼိူဝ်ႁဝ်းၸဝ်ႈ ႁဵတ်းလႃႈၼႆ တဵၵ်းၸႂ်ႉၶၢၼ်း ပေႃႈမႄႈဢွၵ်ႇတၵႃႇယိင်းၸၢႆးၶဝ် ဢိၵ်ႇလူၺ်ႈ ရႁၢၼ်းသင်ႇၶႃႇၸဝ်ႈ သိုင်ႇတိူင်းမိူင်းသၢတ်ႇၼႆႉ မီးဢႃႇၼႃႇသင်၊ ယႃႇပေႁဵတ်းၼႆ မီးတႃႇၵၢၼ်ႉၵွၵ်ႇသင်၊ မီးတႃႇၶတ်းၶၢၼ်ႉသင်။ ပေႃးၽႂ်ၶတ်းၶၢၼ်ႉၵေႃႈ ၽိတ်းဢႃႈ၊ ၽႂ်ၶတ်းၶၢၼ်ႉၵေႃႈ ၽိတ်းဢႃႈ။ ၽိတ်းတီႈလႂ်ၼႆ ၽိတ်းတီႈဢုပတိဢၸူးယႃႉၼၼ်ႉယဝ်ႉ။ ပေႃးၶတ်းၶၢၼ်ႉ ပေႃးၽိတ်းၵႂႃႇ ပေႃးၼႆၸိုင် သမ်ႉတေႁွင်ႉၵႂႃႇဝၼ်းလႂ်ၵေႃႈ ဢမ်ႇႁူႉဢႃႈ။ တေပဵၼ်ၸိူင်ႉၼၼ်ယူႇ တိၵ်းတိၵ်းယဝ်ႉၼႆ။ ပိူဝ်ႈၼႆလႄႈ ၵူၼ်းၼႃႇ ၽူႈလႂ်ၽႂ်ၵေႃႈ လၵ်းလႅမ်ယဝ်ႉ ယႂ်ႇယဝ်ႉ ထဝ်ႈႁွင်ႉၽႂ်မၼ်း လီပဵၼ် လီပဵၼ် လီမီး လီမီး ဢၼ်ဝႃႈ ဢဝ်ၸႂ်ဢၼ်ၸိုမ်းတူၺ်းႁေ ၼိုၵ်ႉၸႂ်ဢၼ်တူၺ်းႁွင်ႉၽႂ်မၼ်းသေ ပေႃးလီပဵၼ်လီမီးၸိူင်ႉႁိုဝ်ၼင်ႇၼႆ တၢၼ်ႇၽႂ်တၢၼ်ႇမၼ်း တီႈၽႂ်တီႈမၼ်း ၼၼ်ႉ ပေႃးၼႆ ၽြႃးပဵၼ်ၸဝ်ႈ ဝႆႉပၼ်သႃႇသၼႃႇၼၼ်ႉ ထိုင်မႃးတေႃႈလဵဝ် ဢၸူးယႃႉၶဝ် ဝၢႆႇၼႃႈၶဝ်ႈမႃး ၵုင်ႇၸွႆႈထႅမ်ပၼ်သႃႇသၼႃႇၼႆႉၼႆၵေႃႈ ပေႃးၸဵၼ်းၸႃးတူၺ်း ႁႂ်ႈမၼ်းၸိုၼ်ႈၸၢင်ႇမူတ်းသႂ်ၼင်ႇ မၼ်းၼႆႉ တၽေးၽေး တၽေးၽေးၼေႃႈ၊ တၽေးၽေး ၶႃၶၼ်မၼ်းၵႂႃႇလွႆးလွႆးဢႃႈ မိူၼ်ၸိူင်ႉၵူၼ်းၸေႃးဢီႇငေႃႈဢႃႈ၊ ၵွႆးမိူင်းၼႆႉ ဢီႇငေႃႈမီး ဢမ်ႇမီး ဢမ်ႇႁူႉဢႃႈ၊ မွၼ်ၶဝ် ၶၼ်ၶဝ်ၸိူဝ်းၼၼ်ႉ ပေႃးဢဝ်မၢၵ်ႇၶိူဝ်သူမ်ႈလႃႈသင်လႄႈ ၶႃၵေႃႈလွႆးလွႆး ၶႃလွႆးၼႆ ၶၼ်ပီႇၵႂႃႇ ပီႇၵႂႃႇ ပီႇၵႂႃႇ သႂ်ႇသႂ်ႇမႃး မိူၼ်ၸိူင်ႉႁူဝ်မုၵ်ႉဢႃႈ။ မိူင်းၵဵင်းတုင်ၶဝ်ႁွင်ႉမုၵ်ႉသဵၼ်ႈဝႃႈ၊ မိူင်းႁဝ်းပိူၼ်ႈႁွင်ႉဝႃႈ မုၵ်ႉၽွင်ၼႆၼႃႇၼေႃႈ။ ႁူဝ်မုၵ်ႉၼႆႉ မႃးသွႆးႁႂ်ႈလႆႈၵိၼ်။ ပေႃးၼႆၸိုင် ၶၼ်ၼမ်ၵိၼ်လႆႈ၊ ပေႃးတူမ်ႈပူၺ်ႇပူၺ်ႇၵေႃႈ ၼူတ်ႈၵႃႈၼမ်ႉ ပဵၼ်မႃးမုၵ်ႉၽွင်မုၵ်ႉသဵၼ်ႈဢႃႈ။ မႃးၵူဝ်ႈႁႂ်ႈၵိၼ် ပေႃးၼႆ ပဵၼ်မူႇၶဝ်ႈ ပေႃႈမႄႈလုၵ်ႈ တင်းႁိူၼ်းယဝ်ႉ။ ထုင်ႉၼႆႉလႄႈၵေႃႈ ဢုပမေႇယ မၼ်းၵေႃႈ ဢၼ်ဝႃႈ ႁဝ်းဝႃႈ မိူဝ်ႈၵႆႈ ရႁၢၼ်းဢရိၸီႇ ၼိသၵီႇ တဵင်ၶိင်း ဢၸႃႉ မီးၵႂႃႇၸိူဝ်းၼၼ်ႉလႄႈသင် မၼ်းလႆႈၸိုၼ်ႈၸၢင်ႇမူတ်းသႂ်ၵႂႃႇလွႆးလွႆးဢႃႈ။ ပေႃးဢွၼ်ၵၼ်ႁဵတ်း တေၸိုၼ်ႈၸၢင်ႇမူတ်းသႂ်လွႆးလွႆး ၼၼ်ႉပဵၼ်ၽၢႆႇတၢင်းၼွၵ်ႈ။ ၵမ်းၼႆႉ ၽၢႆႇတၢင်းၼႂ်းႁဝ်း မၼ်းၸိုၼ်ႈၸၢင်ႇမူတ်းသႂ် ဢၼ်ၼၼ်ႉ ၸူဝ်းဢထိၵဝႆႉပၼ်သွင်ဢၼ် ၽၢႆႇဢၼ်ပဵၼ် ဝိပသၼႃႇထုရၼၼ်ႉ ၶႃတၢင်းၼႂ်းၼၼ်ႉ မႃးၶႃၼိူဝ်ႁူဝ်ၸႂ် ၽႂ်ႁူဝ်ၸႂ်မၼ်း ႁႂ်ႈပေႃးပဵၼ်ဝိပသၼႃႇၵမ်ႇမထၢၼ်းတြႃးၵႂႃႇၼၼ်ႉ ႁႂ်ႈပေႃးၵိုင်ႇတၢၼ်ႇလႆႈပဵၼ်ပုတ်ႉထၽႃႇသႃႇ ၵိုင်ႇတၢၼ်ႇပုတ်ႉထၽႃႇသႃႇ ၼိုင်ႈငၢၼ်းတေႃႇ ၸႃႉမႃးၶႃပႅတ်ႈ လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇ ဢၼ်မီးယူႇၼႂ်းတူဝ်ၸႂ်ၽႂ် တူဝ်ၸႂ်မၼ်း ႁႂ်ႈမၼ်းၸိုၼ်ႈၸၢင်ႇမူတ်းသႂ်ၵႂႃႇၼၼ်ႉ ပဵၼ်ၵၼ်ႇထႃႇထုရ။ ဢၼ်ႁႂ်ႈသႃႇသၼႃႇၽြႃးပဵၼ်ၸဝ်ႈ ယႃႇပေလႆႈၵဝ်ႇသဝ်းဝေႃးမွင် ဢၼ်ၼၼ်ႉ မၼ်းမီးယူႇတႃႇသေႇၼၼ်ႉ တႃႇပရိယတ်ႉတိ တႃႇၼတမူႇလင် ပရိယတ်ႉၼၼ်ႉ ပဵၼ်ငဝ်ႈႁၢၵ်ႈသႃႇသၼႃႇၼႆ ၸင်ႇဝႃႈ ပရိယတ်ႉတိသႃႇသၼႃႇၼၼ်ႉ ပဵၼ်ၵၼ်ႇထႃႇထုရ မီးသွင်ဢၼ်ၵူၺ်း။ မိူၼ်ၸိူင်ႉၼင်ႇ ယၢမ်းတေႃႈလဵဝ် လေႃးလေႃးသေႇ ႁိပ်ႈၼႅတ်ႈ သိုဝ်ႈၼႃႈတၼ်းတႃ ၼႂ်းသိုင်ႇတူင်းမိူင်းသၢတ်ႇ ပေႃႈမႄႈတၵႃႇယိင်းၸၢႆးၶဝ် ဢိင်တႄႇသြႃႇသင်ႇၶႃႇၸဝ်ႈၶဝ် တင်းမူတ်းတင်းသဵင်ႈၼႆႉ လီပဵၼ် လီပဵၼ်ၼႆၵေႃႈ တႃႇဝုၼ်ႇပုၼ်ႈၽွၼ်းမီးၼိူဝ် သြႃႇၸဝ်ႈၶဝ် သြႃႇတၵႃႇ တင်းမူတ်းတင်းသဵင်ႈၵူၺ်း။ ဢမ်ႇတၢၼ်ႇလီပဵၼ်ၼႆၵေႃႈ ၼၢႆးၼၢႆးၶဵင်ႇၶဵင်ႇ တုၵ်ႉၶမိင်ႇၼေႃႈ၊ ၼၢႆးၼၢႆးၶဵင်ႇၶဵင်ႇ တုၵ်ႉၶမိင်ႇ။ ပေႃးမေႃႁိဝ်ႈမေႃၼိူင်း ပိူၼ်ႈႁွင်ႉပိၺ်ႇၺႃႇသိ၊ ပေႃးမေႃႁိဝ်ႈမေႃၼိူင်း ပေႃးၼႆ ဢမ်ႇၸႂ်ႈပိၺ်ႇၺႃႇသိ ပိူၼ်ႈၼႆလႄႈ ၵိုင်ႇတၢၼ်ႇႁပ်ႉပႃး ပႄႉႁၢမ်ႈထမ်းဢၼ်ဝၢင်း ပႄႉလႆႈၵႃႈႁိုဝ်ၵေႃႈ ႁဵတ်းၵႂႃႇၵႃႈၼၼ်ႉ။ ၵူၺ်းၼႃႇ ပေႃးၸူးဢဝ် ၽႃႇသွင်ႉၽႃႇသႃႇ ၸိူင်ႉပၵ်းၵဝ်ႇပိူင်ၵဝ်ႇပဵၼ်မႃးယဝ်ႉ သမ်ႉတၢင်းဢၼ် တႃႇၼႃႇတၢင်းသိၼ် တီႈတၢင်းပျၢင်ႇၽွႆးယေး ဢသူဝ်းယႃႉၶဝ် တမ်းၸီႇၵႃႇၼိလၢၼ်ႇ ပၵ်းပိူင်မႃး ႁၼ်ႉတေႃႇတေႃႈလဵဝ်ၼၼ်ႉ ပေႃးၼႆၸိုင် ၸွင်ႇလႆႈၵိုင်ႇလႅပ်ႈၵၼ်ၼႆ။ ၼႂ်းၼၼ်ႉ ၼႂ်းၸီႇမိၼ်းၸီႇၵႃႇၼၼ်ႉ ဢွၼ်ၼၼ်ႉ ၽတ်းတူၺ်းလီငၢမ်းငၢမ်း ၸႃႉဢူႈၵေႃႈ ၽႅဝ်မူတ်းၵႂႃႇၼႆ ဢၼ်တႄႉၼေႃႈ။ ပေႃးပဵၼ်ယၵ်ႉၵွတ်ႇၵျေးဝႃႇၼႆ 2 လိူၼ်ၸီႇဝူၺ်းပွၵ်ႈ၊ ဢမ်ႇၼၼ် 4 လိူၼ်ၸီႇဝူၺ်းပွၵ်ႈ။ ပေႃးပဵၼ်ၵျေးဝႃႇဢုပ်ႉၸူႉၼၼ်ႉ 4 လိူၼ်ၸီႇဝူၺ်းပွၵ်ႈ၊ 6 လိူၼ်ၸီႇဝူၺ်းပွၵ်ႈ။ ၵမ်းၼႆႉ ၵႃႈတီႈပီႈၼႆႉ ၶဝ်ၵေႃႈၸိူင်ႉၼၼ်ၵေႃႈ ၶဝ်ပီႈလႆႈၸီႇဝူၺ်းပွၵ်ႈ၊ တီႈႁိုင်သုတ်းမၼ်း 6 လိူၼ်ၸီႇဝူၺ်းပွၵ်ႈၵေႃႈ ၵမ်းၼႆႉ ဢသုင်ႇဢၽျၢတ်ႈ ဝိၼီႇထမ်ႇမ ဝိၼီႇ ဢထိၵယုင်ႇ ပဵၼ်မႃးၼႂ်းယၵ်ႉၵွတ်ႇ၊ ၼႂ်းယၵ်ႉၵွတ်ႇၼၼ်ႉ ၼႃႇယၵယၵ်ႉၵွတ်ႇၼၼ်ႉၼႃႇ တႃႇဝုၼ်ႇဝူတ်ႈတြႃးမၼ်း သင်ႇၶႃႇ ဢၼ်ၶဝ်ႈဝႃႇ ၸရၢင်းသင်ႇၶႃႇ ၶဝ်ႈဝႃႇၼႂ်းၼႆႉ မၼ်းမီးႁူၵ်းၵျွင်းၼႆ။ ၸဝ်ႈသင်ႇၶဝ်မီးၵႃႈႁိုဝ်၊ ရႁၢၼ်းမီးၵႃႈႁိုဝ်၊ သင်ႇၶႃႇ ဝႃႇသူႇၸႅၼ်ႇၼၼ်ႉ တေလႆႈတႅမ်ႈသၢင်ႈမၼ်းတီႈ ၵျေးဝႃႇဢုပ်ႉၸူႉ။ ၵျေးဝႃႇဢုပ်ႉၸူႉၼၼ်ႉ သမ်ႉမႃးမၢတ်ႈမၢႆဝႆႉ မၢတ်ႈဝႆႉ လၢၵ်ႈၶၢမ်ႇၼႂ်းၽိုၼ်ၼၼ်ႉ သမ်ႉလႆႈသူင်ႇၶိုၼ်ႈ မဵဝ်းၼႄႇၵုၼ်ႁိင်း၊ မဵဝ်းၼႄႇၵုၼ်ႁိင်းၼႆႉ ဝဵင်းၵေႃႈဝဵင်းမႂ်ႇ တူၵ်းလိုၼ်းပိူၼ်ႈ ဝဵင်းၶဝ်ၼႆႉ ႁဵတ်းသင်ၵေႃႈ ႁဵတ်းလၼ်ႇၵၼ်ႇ လၼ်ႇၵၼ်ႇဝႆႉ။ တိူဝ်ႉၵမ်ႇမထၢၼ်းၶဝ်ဝႃႈ ၵိုၼ်းၼႆႉၵျႃႉ ပေႃႈမႄႈတၵႃႇၶဝ် ၸဵပ်းၵူၼ်းၼုမ်ႇၶဝ် ၵႆႉၵႂႃႇၵႃႉၼႆႉ တေၽႅဝ်ၵႂႃႇ တီႈသိုၵ်းသမ်ႉၵေႃႈ လီၼႃႇၼႃႇ တီႈၵႃႉတီႈၶၢႆ လုမ်းသင်ႇၶႃႇၶဝ်ၵေႃႈ မီးယဝ်ႉၶဝ် ပုၵ်ႉၵူဝ်ႇၼင်ႈလုမ်းၶဝ်ၵေႃႈ မီးၵမ်းလဵဝ် ပဵၼ်ၸိူဝ်းၶဝ်ၸဝ်ႈ ၼႃႇယၵလူင် တႅပ်းတတ်းၵၼ် သၼိတ်ႉၸီးၵၢၼ်းၵေႃႈ ၶႅမ်ႉလီဝႆႉ မိူၼ်ၸိူင်ႉႁဝ်းႁဵတ်းတၢင်းတူၵ်းၶူင်းၼၼ်ႉယဝ်ႉ ၵူႈတီႈၵူႈလႅၼ်ၼၼ်ႉၼႆလႄႈ ၼိုင်ႈဝဵင်းဢႃႈ တေမီးလုမ်းသင်ႇၶႃႇၵွၼ်ႇၼႃႇတူၺ်း ပုၵ်ႉၵူဝ်ႇၸိူဝ်းၼၼ်ႉယဝ်ႉ ဢွၼ်ၵၼ်ႁဵတ်းၵႂႃႇ ၼႃႈၵၢၼ်သႃႇသၼႃႇၼၼ်ႉ တီႈၽႂ်တီႈမၼ်းၼႆ ၵမ်းၼႆႉ ပေႃးတႅမ်ႈၸရၢင်းၼင်ႇဢၼ် သင်ႇၶႃႇ ဢုပမႃႇမိူင်းသၢတ်ႇၼႆ ပီၼႆႉၶဝ်ႈဝႃႇ ၸရၢင်းသင်ႇၶႃႇႁဝ်း ၶဝ်ႈဝႃႇမီးၵႃႈႁိုဝ်ၼႆ တေလႆႈသူင်ႇပီႈၼႄၵမ်းၼႆႉ တီႈပီႈၼႄၼၼ်ႉၵေႃႈ ၶဝ်ၸဝ်ႈၼၼ်ႉ သမ်ႉႁဵတ်းၸိူင်ႉႁဝ်းၵေႃႈဝႃႈ တေလႆႈတႅမ်ႈဝႆႉလၵ်းထၢၼ်မၼ်းႁေ ၼင်ႇဢၼ်မိူင်းပီႈၼႄၸူႉတင်းမူတ်းတင်းသဵင်ႈၼၼ်ႉ တီႈပီႈၼႄၼၼ်ႉ ၵၢၼ်ၼင်ႇၼမ်ၼၼ်ႉၼႃႇ။ ဢုပမႃႇၵဵင်းတုင်ၼႆႉ မီးၵဝ်ႈမဵဝ်းၼႄ ၵဝ်ႈမဵဝ်းၼႄၼႆႉ တီႈၽႂ်တီႈမၼ်း တေလႆႈသူင်ႇ မိူၼ်ၸိူင်ႉၼင်ႇ မိူင်းသၢတ်ႇၼႆႉ တေလႆႈသူင်ႇဝႃႈၵဵင်းတုင် ဢမ်ႇၸႂ်ႈ။ ပေႃးၵိၵ်ႉၸႃႉယဝ်ႉၵေႃႈၼႆ သူင်ႇပီႈၼႄႇဝႆႉ လုၵ်ႉတီႈမဵဝ်းၼႄႇလႄႈ ၶိုၼ်ႈမိူဝ်းပီႈၼႄႇ တွင်ႇၵျီးပုၼ်ႉယဝ်ႉ။ မၼ်းလႆႈၵႂႃႇသူင်ႇၵႃႈလႂ် တီႈမိူင်းၵဵင်းတုင်ၶဝ်ၵေႃႈ သူင်ႇၶိုၼ်ႈတွင်ႇၵျီး ထိုင်ပီႈၼႄႇပုၼ်ႉ။ ၵမ်းႁူဝ်ထိုင်ၼမ်ႉမေႃႇ ၽင်မူတ်းယဝ်ႉယဝ်ႉ ႁင်းမၼ်းမူတ်းမူတ်းယဝ်ႉ။ မိူင်းတူၼ်ၶဝ်ဢွၼ်ႇဢိတ်းၵူၺ်းၵေႃႈ ၵမ်းႁူဝ်ထိုင်ၼမ်ႉမေႃႇၵူၺ်း ၶဝ်တေထိုင်မိူဝ်းတွင်ႇၵျီးပုၼ်ႉယဝ်ႉ။ မိူင်းသၢတ်ႇၵေႃႈၼင်ႇၼၼ် မိူင်းပဵင်းၵေႃႈၼင်ႇၼၼ် မိူင်းယၢင်းၵေႃႈၼၼ် မိူင်းၽျၢၵ်ႈၶဝ်ၵေႃႈၼၼ် တႃႈၶီႈလဵၵ်းၶဝ်ၼင်ႇၼၼ် မိူင်းသင်မိူင်းသိင်ႇၵေႃႈဝႆႉ မုၼ်ၸဝ်ႈဢမ်ႇပေႃးႁူႉပွင်ႇၼႆ တၢင်းၼႆႉ။ ပဵၼ်ၼၼ်ၼေႃႈ ၼႂ်းတီႈပီႈၼႄႇၶဝ်ၼၼ်ႉၵေႃႈ မၼ်းယဝ်ႉမူတ်းယဝ်ႉ ပဵၼ်ၼႆ ၸရၢင်းဝႃႇသူဝ်ႇၸႅၼ်ႇၼႆႉ သမ်ႉသူင်ႇၶိုၼ်ႈပႁူဝ်ႇပုၼ်ႉၼႆၼႃႇ။ တီႈပႁူဝ်ႇၶဝ်ၸဝ်ႈၼႆႉၵေႃႈ သမ်ႉၵဵပ်းၵၼ်ၼႃႇ ပဵၼ်ထွင်ႇ ပဵၼ်ထွင်ႇ ပဵၼ်ထွင်ႇ။ တီႈႁဝ်းမုၼ်ၸဝ်ႈၶဝ် ယူႇတီႈလွႆလႅမ်ၼႆႉ ႁဝ်းမုၼ်ၸဝ်ႈၶဝ်ၼႆႉ မီး 11 မဵဝ်းၼႄႇ။ 11 မဵဝ်းၼႄႇၼၼ်ႉ ပေႃးဢၢၼ်ႇၼႄ ပေႃႈမႄႈဢွၵ်ႇတၵႃႇၶဝ်မႃးၼႆ ၼိုင်ႈ လွႆလႅမ်၊ သွင် ၼမ်ႉၸၢင်၊ သၢမ် မိူင်းၼၢႆး၊ သီႇ မွၵ်ႇမႆႇ၊ ႁႃႈ လၢင်းၶိူဝ်း၊ ႁူၵ်း မိူင်းပၼ်ႇ၊ ၸဵတ်း ၵုၼ်ႁဵင်၊ ပႅတ်ႇ လၢႆးၶႃႈ၊ ၵဝ်ႈ မိူင်းၵိုင်၊ 10 မိူင်းၼွင်ၸေးသီး၊ 11 မိူင်းသူႈ၊ ပဵၼ် 11 မဵဝ်းၼႄႇ။ 11 မဵဝ်းၼႄႇၼၼ်ႉ ႁဝ်းမုၼ်ၸဝ်ႈပဵၼ်ဝုၼ်ႇသွင်ႇပုၵ်ႉၵူဝ်ႇယူႇၼႂ်းၼၼ်ႉ။ တႃႇဝုၼ်ႇႁဝ်းမီး မီးဢၼ်ၶိုၼ်ႈပၼ်ၵႃႈတီႈပႁူဝ်ႇဝုၼ်ႇသွင်ႇပုၼ်ႉၵူၺ်းယဝ်ႉ။ ဢၼ်ၼႃႇယၵၶဝ်ၸဝ်ႈၼၼ်ႉ မဵဝ်းၽဝ်ႇဝဵင်းမၼ်းၼၼ်ႉ ၽႂ်ၵေႃႈဢမ်ႇသႅင်ႇၽႂ် ၽႂ်ဢမ်ႇဢုပ်ႉပိူင်ႇၽႂ်။ ပေႃးထၢၼ်ႈဝႃႈဢုပ်ႉပိူင်ႇၵၼ် ပေႃးၼႆပႄႉ မဵဝ်း သင်ဢႃႈ ၵွင်ႇၸီႇႁဝ်းၶဝ် ၵွင်ႇၸီႇႁဝ်းၶဝ် မိူင်းသၢတ်ႇၼႆႉ ၸွင်ႇလႆႈၵႂႃႇၼွမ်းၽႂ် ထိုင်တီႈငဝ်ႈမၼ်းၵမ်းလဵဝ် ဢမ်ႇၸႂ်ႈၼႄႇ။ ဢမ်ႇလႆႈၵႂႃႇၸူးၽႂ်ယဝ်ႉ၊ ၽႂ်ဢမ်ႇတႅမ်ႇၼႄၽႂ် ဢထႅတ်ႉဢဝ်မႃးသီႈ ၽၢႆႇၼိူဝ်ၽၢႆႇတႂ်ႈဢမ်ႇမီး၊ ပဵင်းၵၼ်ၵူႈတီႈၵူႈတီႈ။ ဢၼ်ၼႆႉ ႁဝ်းပေႃးပွင်ႇၸႂ် ႁဝ်းပေႃးပွင်ႇၸႂ်ဝႃႈ ၼႃႈၵၢၼ်သႃႇသၼႃႇၼႆႉတႄႉ လီပဵၼ် လီပဵၼ် လီမီး လီမီး ႁဵတ်းလႃႈၼႆ ႁဝ်းမုၼ်ၸဝ်ႈဢမ်ႇၸႂ်ႉလႆႈ။ ယႃႇပေႁဵတ်းၼႆ ဢမ်ႇႁၢပ်ႇတၢပ်ႈသီတႃႇ၊ တႃႇလီပဵၼ်ႁႂ်ႈပဵၼ် တႃႇလီမီးႁႂ်ႈမီးၼႆ တီႈၽႂ်တီႈမၼ်းၼၼ်ႉၵေႃႈယဝ်ႉ။ ပိူၼ်ႈဢႃႈ ပေႃးမီးမၼ်းပိူၼ်ႈမိူၼ်ႁိုဝ်ၼႆ မုၼ်ၸဝ်ႈတေလၢတ်ႈၼႄၼႃႇ၊ မုၼ်ၸဝ်ႈတေယုၵ်ႉမိုဝ်းႁႂ်ႈၼႄၼႆၼႃႇ။ မိူင်းၼႆႉ မိူၼ်ၸိူင်ႉလွၵ်း ၽႃၸၢတ်ႈ ပေႃႈမႄႈဢွၵ်ႇတၵႃႇၶဝ်ၼႆႉၼႆႉ ပိူၼ်ႈၵၢပ်ႈလီၵူၺ်းၵႃႈၼိူဝ်ၼႃႇ။ ဢုပမႃႇၼႆႉ မိူင်းသၢတ်ႇ မိူင်းတူၼ် တႃႈၶီႈလဵၵ်းၼႆႉ ပိူၼ်ႈတႅမ်ႈဝႆႉၵႃႈႁူဝ်ၼၼ်ႉ။ ပေႃးဝႃႈၽၢႆႇတွႆႇဢၼ်သူင်ႇၵႂႃႇ ပေႃးဝႃႈမိူင်းသၢတ်ႇၼႆႉၵေႃႈ သႂ်ႇၶွင်ႉမိူင်းသၢတ်ႇဢႃႈ၊ မိူင်းတူၼ်ၼႃႇ သႂ်ႇၶွင်ႉမိူင်းတူၼ်ၼႃႇ။ ပေႃးၸိၸႃႉပေႃႇမႃး မၼ်းၼႆႉ ၵႂႃႇထူပ်းၼႂ်းၼၼ်ႉၵေႃႈ ၼႂ်းၽႂ်မၼ်းဝႃႈ ပဵၼ်မိူင်းၽႂ်မိူင်းမၼ်း ၸိူင်ႉၽႃၸၢတ်ႈ ပဵၼ်လွၵ်းပဵၼ်လွၵ်းၼႆႉ ပဵၼ်မဵဝ်းၼႆႉ။ ယဝ်ႉ သႃႇသၼႃႇၼၼ်ႉ မီးလၢႆပိူင်ဝႃႈ။ သႃႇသၼႃႇမိူင်းၵဵင်းတုင် ဢၼ်မီးဝႆႉ ဢၼ်ၼၼ်ႉမၢတ်ႈမၢႆဝႆႉၼႃႇ။ ပေႃးၽၢႆႇပရိယတ်ႉ မီးတီႈလဵဝ်ဝႆႉၼႃႇ။ ၼႂ်းတၢင်းဢွၵ်ႇၶူင်းၼႆႉ ၽၢႆႇပရိယတ်ႉ မီးတီႈလဵဝ်ဝႆႉ ၸူးယႃႈၶဝ်ႁဵတ်း ဢတိယမၢတ်ႈပိဝ်ႉၼၼ်ႉ။ ပေႃးၽၢႆႇပတိပတ်ႉ ပေႃးၼႆ မီးသၢမ်တီႈ တၢင်းဢွၵ်ႇၶူင်းၼႆႉ မီးတီႈလႂ်ၼႆႉ ၼိုင်ႈ မိူင်းတူၼ်ၼႆႉ၊ သွင် မႁႃႇပေႃးထိ ၵဵင်းတုင်ၼႆႉ၊ သၢမ် ၵမ်ႇမထၢၼ်းၸွမ်ၸႅင်ႈၼႆႉႁဝ်း မီးသၢမ်တီႈ ၵူၺ်း ၽၢႆႇပတိပတ်ႉ။ ပေႃးၽၢႆႇပရိယတ်ႉ မီးၵျွင်းမိူင်းၼၢႆး တီႈလဵဝ်ၵူၺ်း။ ယၢင်ႇၼႆႉ မီးၼႂ်းမၢတ်ႈတၢၼ်း ဢၼ်ဢၸူဝ်းၶဝ် ဢတိယမၢတ်ႈပိဝ်ႉ ၼႆလႄႈ တီႈၼႂ်းမိူင်းသၢတ်ႇႁဝ်းၼႆႉၵေႃႈ ပေႃးမီးၵၢၼ်ပရိယတ်ႉ ပေႃးၼႆ ၶဝ်လႆႈမၢႆဝႆႉဢႃႈ၊ ပေႃးမီးၼႂ်းၽၢႆႇၼၼ်ႉၼႆႉ ပေႃးမီးၽၢႆႇပတိပတ်ႉၵေႃႈ ၵၼ်မူၺ်ထိုင်ၼမ်ႉမေႃႇ တေမီးတီႈၼႂ်းဢသူဝ်းယႃႉၼၼ်ႉယဝ်ႉ။ ပေႃးဝႃႈႁဝ်းမီးသင်ၼႆၵေႃႈ ပဝ်ႇႁုင်ႁုင်ၼၼ်ႉၼႃႇ ၶွင်ႁဝ်းၼၼ်ႉတႄႉ ၵေႃႈ တူဝ်တႄႉမီးၸရၢင်းသင်ႇၶႃႇ ၶဝ်ႈဝႃႇဢွၵ်ႇဝႃႇႁေ သုင်းၽႅတ်ႈဝိၼႄးဝိၵၢၼ်ႇ ၸိူင်ႉႁိုဝ်ၸိူင်ႉႁႃ ပရိယတ်ႉမီးၸိူင်ႉႁိုဝ် ပတိပတ်ႉမီးၸိူင်ႉႁိုဝ်ၼႆ မီးၼၼ်ႉၼၼ်ႉယဝ်ႉ။ ပဵၼ်ၼႆဢႃႈ။ ပိူၼ်ႈယူႇၵၢင်ၼႂ်မၼ်းၼႆႉဝႃႈ ယူႇတီႈသုင်မုင်ႈတီႈတႅမ်ႇ မၼ်းဝႃႈ မၼ်းႁၼ်မူတ်း ဢၼ်ဝႃႈႁဵတ်းသင် ႁၼ်တူၺ်းဢဝ်ၵၼ်ၼၼ်ႉ ဝႆႉပေႃးႁူႉယဝ်ႉၼႃႇ။ မိူင်းလႂ်ႁဵတ်းသႃႇသၼႃႇ ဢမ်ႇႁဵတ်းသႃႇသၼႃႇ မိူင်းလႂ်မီးဢမူႉဢၶိူင်ႈၼႆ ပေႃးၵၼ်ၼၼ်ႉသဵင်ႈသဵင်ႈဢႃႈ။ ၶွင်ၸရၢင်းၼႆႉ မီးဢမူႉဢၶိူင်ႈၵေႃႈ သုင်းၽႅတ်ႈဝိၼႄးထူဝ်ႇ ဢၼ်ဝႃႈ သုင်းၽႅတ်ႈဢဝ်ၸဵမ်ၵႃႈတီႈ ယၵ်ႉၵွႆႈဝိၼႄးထူဝ်ႇ ၸေးယွႃႇဝိၼႄးထူဝ်ႇ မဵဝ်းၼႄႇဝိၼႄးထူဝ်ႇ တီႈၼႄႇမဵဝ်းဝိၼႄးထူဝ်ႇ ပေႃးၼႆ ဢၵႃႉၵေႃႈ ၸိူင်ႉၼၼ်ၼႃႇ ၶပ်ႉၶိုၼ်ႈ ၶပ်ႉၶိုၼ်ႈ ဢဝ်ၶိုၼ်ႈၵႂႃႇ ၶိုၼ်ႈၵႂႃႇ ၸူးငဝ်ႈ လုၵ်ႉတီႈငဝ်ႈ လူင်းလူင်း တေႃႇထိုင် ၵႃႈတီႈယၵ်ႉၵွတ်ႇပုၼ်ႉ ပွၵ်ႉယွမ်ႇယူႇ ၶဝ်ဝႃႈၼေႃႈ ယၵ်ႉၵွတ်ႇၼႃႇ ပဵၼ်ပွၵ်ႉယွမ်ႇၵႂႃႇ ပဵၼ်ၼႆၼႆႉ ပိူဝ်ႈၼႆလႄႈ ဝၼ်းမိူဝ်ႈၼႆႉ မုၼ်ၸဝ်ႈလႆႈမႃးသၢင်ႈလၢင်းၼႄ ဢိတ်းဢွၼ်ႇၼိုင်ႈၼႆႉ တီႈၼိူဝ်ပေႃႈမႄႈဢွၵ်ႇတၵႃႇယိင်းၸၢႆးၶဝ် မုၼ်ၸဝ်ႈၵေႃႈ လၢတ်ႈလိူမ်ႈဝႆႉပၼ် ႁဵတ်းလႃႈ ဢၼ်ၼႆႉ ဢၼ်ၼႆႉ ၼႆတႄႉ ႁဝ်းမီးဢၶႂၢင်ႉၸႂ်ႉ မီးလဵင်ႉယုမ်ႇၵျႃးၼႄတၢင်းမၼ်းၵွႆး၊ မီးၸီႉၼႄသဵၼ်ႈတႃႇသၢႆတၢင်းမၼ်းၵွႆး။ ယႃႇပေႁဵတ်း ႁဝ်းမီးဢၶႂၢင်ႉ ဢယေးပိၵ်ႉပိၼ်ႇဢိုတ်းဢပ်း၊ ပေႃးႁဝ်းပိၵ်ႉၵေႃႈ ႁဝ်းၽိတ်းဢဝ်။ တၢင်းဢၼ်သိုင်ႇတိူင်းမိူင်းႁူမ်ႈတုမ်ၵၼ်လႄႈ ႁဵတ်းမႃး ၸီးမိၼ်းၸီးၵၢၼ်း တင်းမူတ်းတင်းသဵင်ႈၼၼ်ႉလႄႈ မီးၵၼ်ႇတထူရ ဝိပသၼႃႇထူရ သွင်ပႃးၵူၺ်း ဢၼ်ဝႃႈၼၼ်ႉ လိူၵ်ႈႁဵၼ်းလႆႈ ပေႃးၼႆ ၵႃႈတီႈၼႆႈၼႆႉ ဢူးၸိင်ႇတိ တီႇၸိင်ႇတ ဢၼ်ယူႇမိူင်းမိတ်ႈ ၶိုၼ်းၶဝ်ႈလဝ်ႈထၢမ် ၵႃႈတီႈၼႂ်းထမ်ႈလူင်ဢူးမၢင်ႇ ယၢၼ်ႇၵုင်ႇၼၼ်ႉ ၵမ်းလဵဝ်ဝႃႈ တီႈၵပႃႇဢေးၼၼ်ႉၼႃႇ ဢူးတီႇၸိင်ႇတ တပႄးၸဝ်ႈသႃႇတႃႇ ဢူးၶႄႇမိင်ႇတ မိူင်းမိတ်ႈၼၼ်ႉ လဝ်ႈထၢမ် ၵႃႈတီႈၼမ်ႇပၢတ်ႈၼႆႉ ၼမ်ႇပၢတ်ႈၼႆႉၼၼ်ႉ ရႁၢၼ်းသင်ႇၶႃႇႁဝ်း မီးၼႃႈၵၢၼ် မီးၵၼ်ႇတထူရ ဝိပသၼႃႇထူရ သွင်ပႃးၵူၺ်း ဢမ်ႇပႄႉဢၼ်ၼိုင်ႈ တေလႆႈႁၢပ်ႇဢၼ်ၼိုင်ႈ ဝႃႈၼႆ။ သွင်ဢၼ်ၼႆႉ ဢမ်ႇႁၢပ်ႇလႆႈသေမဵဝ်းသေလႄႈ ယူႇလၢႆဢဝ်ၼၼ်ႉ တေလႆႈၶႃႈႁိုဝ်ၼႆ ပုၵ်ႉသၵ ဢၼ်ၶိုၼ်ႈထၢမ်ၼႃႇ။ ၸဝ်ႈအတွင်းရေးမှူး ဦးယီဝတ တွင်ႇတမၢၼ်ႇတႆး မၢၼ်းလေးၼၼ်ႉ လုၵ်ႉၵႂႃႇၸူးတီႈဢုၵ်ႉၵထ ၵႂႃႇဢုပ်ႇၵၼ်ၸိူင်ႉႁိုဝ်မူတ်း ဢီႈၼွၼ်းၵၼ်ၼေႃႈ မၼ်းယိၼ်းသဵင်ဢၼ်ၼေႃႈ ပေႃးၶိုၼ်းမႃးၼင်ႈတီႈၼင်ႈမၼ်းၸဝ်ႈဝႃႈၼႆ တႃႇဢၼ်ပုၵ်ႉသၵ ပုၵ်ႉသႃႇထၢမ်ၶိုၼ်ႈမႃးၼၼ်ႉ ၵၢၼ်သွင်ပိူင်ၼႆႉ ဢမ်ႇႁဵတ်းမဵဝ်းၼိုင်ႈ တေလႆႈႁဵတ်းမဵဝ်းၼိုင်ႈယူႇယဝ်ႉ။ ၵၢၼ်လႂ်ၵေႃႈ ဢမ်ႇႁဵတ်း ႁဵတ်းသေမဵဝ်းဝႃႈၼႆ ဢမ်ႇယူႇလႆႈဝႃႈၼႆ သုၵ်ႉၽႅတ်ႈတႅပ်းတတ်းၸိူင်ႉၼၼ် ၵမ်းလဵဝ်ၼႆႉ လႆႈႁႃၼင်ႇၽႂ်မၼ်း ၵႂႃႇပဵၼ်ဝူၼ်ႇသွင်ႇတင်းသဵင်ႈ သမ်ႉယၢင်ႇႁႂ်ႈဝူၼ်ႇသွင်ႇငၢဝ်း သင်ဝႃႈ ၵမုၵ်ႉတိယ သင်ႇၶၵူႈၸရႄႇ ၵႂႃႇထႅင်ႈၵမ်းလိုၼ်း လိူၵ်ႈၵႂႃႇၸွမ်း ယၢင်ႇႁႂ်ႈဝူၼ်ႇသွင်ႇ ၸိူဝ်းႁဝ်းၼႆႉၼႆၵေႃႈ ၶဝ်ၸၼ်ႉၵေႃႈ လႆႈႁၼ်ယူႇၼႃႇ လႆႈယိၼ်းမူတ်း။ ပိူဝ်ႈၼႆလႄႈ ႁဝ်းပေႃး ဢၼ်ႁဝ်းၵႂႃႇႁၼ်မႃးၼႆႉ မႃးသၢင်ႈသၢင်ႈလၢင်းလၢင်းၼႆႉ တႆးၼင်ႇၵၼ် ၸွင်ႇလႆႈပွင်ႇၸႂ် တႆးၼင်ႇၵၼ် ၸွင်ႇလႆႈပွင်ႇၸႂ် ပေႃႈမႄႈတၵႃႇၶဝ် တေႁဵတ်းၵၢၼ်ၵႂႃႇမိူဝ်းၼႃႈၼၼ်ႉၵေႃႈ ၸွင်ႇလႆႈပွင်ႇၸႂ် ရႁၢၼ်းသင်ႇၶႃႇသြႃႇၸဝ်ႈၶဝ် တေႁဵတ်းၵၢၼ်ၵႂႃႇမိူဝ်းၼႃႈ ၸွင်ႇပေႃးပွင်ႇၸႂ်ၼႆလႄႈ မိူဝ်ႈၼႆႉ လႆႈမႃးသၢင်ႈသၢင်ႈလၢင်းလၢင်းပၼ် ဢၼ်ပဵၼ် ပိတ်ႉၸေးလေးပႃး တယႃႇၵႃႇ တၵႃႇမ ယိင်းၸၢႆးၶဝ် တင်းမူတ်းတင်းသဵင်ႈ တႃႇယုၵ်ႉယွင်ႈႁွင်ႉသုင်သႃႇသၼႃႇ ဢၼ်တၵႃႇၶဝ်ၼႆႉတႄႉ မီးတႃႇဢဝ်ပိတ်ႉၸေးသီႇပိူင်ၼႆႉ ၸွႆႈထႅမ်ပၼ် ၵူႈသမ်ႇၵူႈပိူင်ၼၼ်ႉၵူၺ်းၼႆလႄႈ ၼႆႉ ဝၼ်းလိုၼ်းမိူဝ်းၼႃႈမႃး ၵိူင်းၵဝ်ႈၵိူင်းၼႆဝႃႈ ၸဝ်ႈၺႃႇမိူဝ်ႈၵမ်း ၸႃႇပႅၼ်ႇပွႆးမိူင်းၼၢႆး ၵမ်းၼႆႉၼႆႉ မီးပုၵ်ႉၵူဝ်ႇပၢင်ႇ လုၵ်ႉသၢင်ႇလၢင်းၼႆႉ တင်းဢၢင်ႈဢၢၼ်း ဢၸူဝ်းယႃႉၶဝ် ပေႃးမၼ်းမူတ်းသႂ် ဝၼ်းလိုၼ်းမိူဝ်းၼႃႈမႃး တၵႃႇဢိၼ်းထီးၼွင်ႉ ႁႂ်ႈပေႃးပဵၼ်ၼၼ်ႉ တေႁဵတ်းယဝ်ႉ တေလႆႈ တေတၢင်ႇၸိုဝ်ႈဝႃႈ ၸိူင်ႉႁိုဝ် တႃႇၼႃႇ တႃႇၼႃႇဝိတုၶိၵႆႇ တေဝႃႈၼႆႁိုဝ်ၵေႃႈ ဢမ်ႇႁူႉၼႃႇ။ တေတၢင်ႇၸိူင်ႉႁိုဝ်ၵေႃႈ ဢမ်ႇႁူႉ ႁဝ်းပေႃးပဵၼ်ၵိူင်းလဵဝ်ၵူၺ်း ဢၼ်ဝႃႈ တေႁဵတ်းယူႇဢႃႈ ႁႃႉ တေႁဵတ်းယူႇဢႃႈ တီႈၼႂ်းမိူင်းပျီႇထွင်ႇၸုလူင်ၼႆႉ ၵွႆးပိူၼ်ႈၼႆႉ ၶႃၶၼ်းၵႂႃႇလွႆးလွႆး ၶႃၶၼ်းၵႂႃႇလွႆးလွႆး ၸိူင်ႉၼၼ်ယဝ်ႉၼႆ ၶၼ်းမၼ်းဝၢင်းပဵၼ် ဢၺိတ်ႉဢၵျေး ၽေးၵိလေႇသႃႇ ဢၼ်ယႃႉတဝ်လူင်ဢူဝ်ႈ ၵႃႈတီႈၼႂ်းသိုင်ႇတိူင်းမိူင်းႁူမ်ႈတုမ်ၵၼ်ၸိူဝ်းၼႆႉ ၸိူဝ်းဢၼ် တမၼတႃႇရူႇပ ဢမ်ႇၸႂ်ႈ ဢမ်ႇလႅပ်ႈတင်းရႁၢၼ်းလႄႈ ဢတမၼတႃႇရူႇပ ဢမ်ႇၸႂ်ႈၶိူင်ႈရႁၢၼ်းၼႃႇ ဢမ်ႇၸႂ်ႈၶိူင်ႈရႁၢၼ်း လဵင်ႉၵႆႇလဵင်ႉမူ သူႇယႃႈၵိၼ်လဝ်ႈ ဢသမီးၵႂႃႇၼၼ်ႉၵႂႃႇ တေႃႇတေႃႇလွင်းလွင်းလႂ် ဢမဵဝ်းမဵဝ်း ၵူႈမဵဝ်းမဵဝ်း ႁွမ်ႁၼ်ၼႃႇ ႁွမ်ၸႂ်လႆႈၵႂႃႇၸွမ်းဝဵင်းၵေႃႈ မႃးယူႇမိူင်းတၢင်းဢွၵ်ႇၶူင်း ၶၢဝ်ႇၵွႆၼႆလႄႈ တေသုၵ်ႉသၢင်ႇသၢင်ႇလၢင်းၵေႃႈ လွႆးလွႆး ၵူႈတီႈၵူႈလႅၼ်ၼၼ်ႉၼႆႉ ၶဝ်တေဢမ်ႇသုၵ်ႉယၢပ်ႇလႃႇ မိူင်းတႆးႁဝ်းၼႆႉ ဢၼ်ယၢပ်ႇၼႃႇ မီးမိူင်းမၢၼ်ႈၵွႆး မိူင်းမၢၼ်ႈၶဝ်ဢၼ်ၼႆႉ ၶိုၼ်းၶၢၼ်ၵႂႃႇလွႆးလွႆးၼႆ ပေႃးဝႃႈ သႃႇသၼႃႇၼႆႉ မူတ်းသႂ်မႃး ဝၼ်းလိုၼ်းမိူဝ်းၼႃႈ ပေႃႈမႄႈတၵႃႇယိင်းၸၢႆးႁဝ်းၶဝ် ၵူႈၵေႃႉယိင်းၸၢႆး ၶႅၼ်းၵုသူဝ်ႇၵၢမ်ႇယႂ်ႇ တေလႆႈလူႇလႆႈတၢၼ်းၼႆႉ ပုၵ်ႉၵူဝ်ႇ လဵတ်ႉၸီႇပီႇတရႃႇ တိၶႃႇၵႃႇမ ပုၵ်ႉၵူဝ်ႇ ၸိုၼ်ႈသႂ်ဢႃႈ ၽႂ်ၶၢမ်ႇလႆႈၵေႃႈ ၶၢမ်ႇၼၼ်ႉၼႃႇ ပေႃးၶၢမ်ႇလႆႈၵေႃႈ မၼ်းသေၼွၵ်ႈၼႃႇ တမုတ်ႉတယႃႇ ဢၢၼ်ႇၽွႆႇသိပ်ႉၽႅဝ်ႇ ဢသိၼ်ႇၼႆႉ ဝူၼ်ႉၵၢၼ်ၵူဝ်မလူၼ်ႇ ယွၼ်ႉၽွႆႇသေပိတ်ႉ တမီႇၽဵတ်ႈၶိၼ်း မယုၼ်းမတူဝ်း သေမဵဝ်းယရၼႃႇ ယတႃႇသႃႇတူႇ ၵျီးတူႇၼီႇယဝ်ႉ။ ဢသိၼ်ႇၼႆႉ ဝူၼ်ႉဢႃႈ သမုတ်ႉတရႃႇၼႆႉ လိုၵ်ႉၶဝ်ႈလိုၵ်ႉၶဝ်ႈတၢမ်းၵၼ်ၵႂႃႇ လူင်ၶဝ်ႈတိၵ်းတိၵ်း ၵတ်းတိၵ်းတိၵ်း ၵၢၼ်ၵူဝ်မလူၼ်ႇ ပႃႇပီမိူင်းၵူၼ်း ၽူၼ်ႉႁိူတ်ႇႁေပွၵ်ႈ ၼမ်ႉႁႃႈပၢၵ်ႇႁႃႈမႄႈ ဢမ်ႇၵႃးလႆလေႃႇသႂ်ႇၼၼ်ႉၵေႃႈ ဢမ်ႇလူၼ်ႉၽင်ႁေပွၵ်ႈ ယွၼ်ႉၽွႆႇသေပိတ်ႉ ပေႃးတူၵ်းၵႂႃႇၼႂ်းၼမ်ႉသမုတ်ႉတရႃႇ ပေႃးၼႆ တူဝ်တူႇတူဝ်ၼဝ်ႈ ဝူဝ်းတၢႆ ၵႂၢႆး ၵႂၢႆးတၢႆ ၵူၼ်းတၢႆ ၸၢင်ႉတၢႆ သင်ၶႂ်ႈတၢႆတၢႆ ပေႃးတူၵ်းၵႂႃႇၼႂ်းၼၼ်ႉၼႆ သေၼွၵ်ႈမီးၼွၵ်ႈၽင် ၵူၺ်းၵူၺ်းဢႃႈ မၼ်းယူႇၼႂ်းၼၼ်ႉ ၼႆႉၵေႃႈလီဢၢမ်းပိူင်ၼိုင်ႈ။ ၼႆႉ ၸိူဝ်းယၢမ်ႈၽႅဝ်တီႈၽင်ႇပၢင်ႇလၢႆႇတႄႉ လႆႈႁၼ်ၶွင်ၽႂ်မၼ်းၵၼ်ၼေႃႈ။ ပေႃးၼႃႇလီႇပႅၼ်ႇၵမ်းၶၢဝ်းတေႃႈလဵဝ်ၼႆႉ ပေႃးမိုတ်ႈဢွၵ်ႇၵေႃႈလူင် ဢွၵ်ႇထိုင်ၼွၵ်ႈၽင်ႇမၼ်းဢေႃႈ။ ႁဝ်းမၼ်းၸဝ်ႈၶဝ်တႄႉ လႆႈႁၼ်မႃးၼႃႇ။ တွၼ်ႈလၢမ်းၼႆႉ တူၼ်ႈထၢၼ်ၼမ်ႉဝႆႉၼႂ်းၼမ်ႉသမုတ်ႉတရႃႇၼေႃႈ။ သေၼွၵ်ႈၽႅဝ်တီႈၼွၵ်ႈမၼ်းၼေႃႈ ယွၼ်ႉၽွႆႇသေပိတ်ႉ သႃႇသၼႃႇၽြႃးၸဝ်ႈၼႆႉၵေႃႈ ၼႂ်းသႃႇသၼႃႇၽြႃးၸဝ်ႈ ဢၼ်ၵဝ်ႇသဝ်းလွင်ႈ ဝၢဝ်းမွင်မၼ်းၼၼ်ႉ ဢၼ်ရႁၢၼ်း ဢရိၸီႇ တင်းမူတ်းတင်းသဵင်ႈၼၼ်ႉ တီႈသေၼွၵ်ႈၼွၵ်ႈမၼ်းၼႃႇ ၵေႃႈမီးၽဵတ်ႈၶိၼ်းဝႃႈၼႆ ၸိုဝ်ႈသဵင်ဢၼ်လဵဝ်ၵူၺ်းဝႃႈ မယုၼ်းမတူဝ်းဝႃႈ ဢမ်ႇလိုဝ်ႈႁဵတ်းၼၼ် ယွမ်းႁဵတ်းၼၼ်။ ဢၼ်ဝႃႈ ၼမ်ႉသမုတ်ႉတရႃႇတႄႉ 505 မျၢၵ်ႈ ၵႂႃႇၸူးၵၼ်ၼႃႇ ႁွင်ႉသမုတ်ႉတရႃႇဢၼ်လဵဝ်ၵူၺ်း ၼႂ်းၵိင်ႇၵႃႇယမုၼ်ၼႃႇ သီႇရိဝတီႇ မႁိသႃႇရပူႇၼႆႉၵေႃႈ ဝႃႈႁွင်ႉသမုတ်ႉတရႃႇဢၼ်လဵဝ်ၵူၺ်းယဝ်ႉ။ မႃးယိုၼ်းမႃးတူၺ်းဢႃႈ ပၢၵ်ႇပီမိူင်းၽူၼ်တူၵ်းႁႂ်ႈမဵတ်ႉ ၼမ်ႉ 505 မျၢၵ်ႈ ဢမ်ႇလႆသႂ်ႇၵေႃႈ ဢမ်ႇယွမ်းမႃးႁႂ်ႈၼၼ်ႉ လီဢၢမ်းၼႃႇၼႃႇပိူင်ၼိုင်ႈဝႃႈ။ သဵင်ႈမဵဝ်းယတၼႃႇဝႃႈ မီးယတၼႃႇ 10 ပိူင်ၼႂ်းမၼ်း ၼႂ်းၼမ်ႉသမုတ်ႉတရႃႇၼၼ်ႉ ၼႂ်းသႃႇသၼႃႇၽြႃးၼၼ်ႉၵေႃႈ မႅၼ်ႈလႄႇတၢၼ်ႇ ၽူဝ်ႇလႄႇတၢၼ်ႇ ၼိပ်ႉပၢၼ်ႇ ပရိယတ်ႉ မီးတြႃး 10 ပိူင်ယဝ်ႉ။ ၼႆႉ ယိူင်းဢဝ်ဢၼ်ၼႆႉၼႃႇ။ ယတႃႇသႃႇတူႇ ဢရသႃႇ မိူၼ်ၵိူဝ် ယႃႇလိူဝ်ပဵၼ်တီႈယူႇဢႃႈ။ ယတႃႇသႃႇတူႇ ၽႂ်ဝၵ်ႉၸိမ်းတူၺ်းၼႆၵေႃႈ ပဵၼ်ၼမ်ႉၵိူဝ်ဢႃႈ။ ဢၼ်ႁဝ်းဢွၼ်ၵၼ်ၵိၼ်ၵိူဝ်မၢၵ်ႇႁဵပ်းၼႆႉ ပေႃႈမႄႈဢွၵ်ႇတၵႃႇၶဝ် ထၢင်ႇဢဝ်ၵႃႈလႂ်မႃး ႁုင်ဢဝ် လူတ်ႇဢဝ်သမုတ်ႉတရႃႇ ၶိုၼ်ႈႁုင်ၼႃႇ ယူႇၽၢႆႇၸၢၼ်းတၢင်းတူၵ်း မေႃႇလမျၢင်ႇ တီႈၵျၵ်ႉၶမီႇၼၼ်ႉၼႆႉ ပိူၼ်ႈႁုင်ၵၼ်ၼၼ်ႉ ၵိူဝ်မဵတ်ႉမၢၵ်ႇႁဵပ်းလူင်ၼႆႉ ၸုပ်ႇဢဝ်ၼမ်ႉသမုတ်ႉတရႃႇ ၶိုၼ်ႈႁုင်ၵၼ်ၼၼ်ႉ ႁုင်ပဵၼ်မၢၵ်ႇႁဵပ်းမႃး သၢင်ႈလွၵ်းၸိူင်ႉလွၵ်းၼႃးၸိူဝ်းၼႆႉ ၶင်တၢင်ႉမၼ်းၼႆႉ ပွႆႇလႅတ်ႇၽတ်ႉ မီးပတႃးၶိင်ႇၵႂႃႇၶိင်ႇတူၺ်း ပေႃးလႆႈဢဝ်ပိၵ်ႉတၢင်ႉ ပေႃးပိၵ်ႉတၢင်ႉလႅတ်ႇလႆႈမႃး မၼ်းဢဝ်ၽုၵ်ႈမႃး မၼ်းလႆႈပဵၼ်ၶႅပ်းမႃးမူတ်း တႃႇလီယၢင်ႇၼေႃႈ ဢဝ်ၽိူဝ်ႇၶူႈဢဝ်ၼၼ်ႉ ပဵၼ်ၵွင်ဢုပ်ႉသုၵ်ႉဝႆႉသူၺ်ႇ တေႃႇၵႂႃႇၼႆႉ ပေႃးမႃးၽႅဝ်တီႈႁဝ်း မၼ်းပဵၼ်ၶမ်းၼေႃႈ ပေႃးၽႅဝ်ပုၼ်ႉလႅင်းၼႃႇ တီႈပိူၼ်ႈႁဵတ်းၼၼ်ႉ ယတႃႇသႃႇတူႇဢႃႈ ၸီးတူႇၼေႇယႃႇ တီႈၼႂ်းၼမ်ႉသမုတ်ႉတရႃႇၼၼ်ႉ မၼ်းပဵၼ်တီႈယူႇတူဝ်ယႂ်ႇဝႆႉဢႃႈ ပႃလူင် ၵႂႃႇပဵၼ် သီႇၵႃႇဝုၵ်ႈ ႁႃႈၵႃႇဝုၵ်ႈ ၸိူဝ်းၼၼ်ႉၵေႃႈလႄႈသင်ၼႆ ယိူဝ်ႇမဵတ်းပႃပိူၼ်ႈ တေဢဝ်တိုၵ်းလိူင်ႈဢၼ်ၸၵ်းၵွၼ်ႇ ယႂ်ႇဢၼ်ၸိူင်ႉမိူင်းႁဝ်း ဢမ်ႇၸႂ်ႈ ဢဝ်ပႄႉမဵတ်း ဢဝ်ဝူဝ်းမဵတ်း ဢဝ်မႃၸိူဝ်းၼၼ်ႉမဵတ်းၵႂႃႇၸိူဝ်းၼၼ်ႉ ယိူဝ်ႇမဵတ်းပႃပိူၼ်ႈၼၼ်ႉ ဢမ်ႇဢဝ်ဢွၵ်ႇၼမ်ႉလႆႈၵေႃႈ ယႃႉၼိူဝ်ႉၶိုၼ်ႈသႂ်ႇၼိူဝ်ႁိူဝ်းသၢင်ႇၽေႃး ပႃလူင်သမုတ်ႉတရႃႇၼၼ်ႉၼေႃႈ။ ၶင်ပဵၼ်တႃႇလၢႆဝၼ်း ၸင်ႇတေလႆႈ ၸီးတူႇၼေႇယႃႇ မိူၼ်ၵၼ်ၼႃႇ။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၶဝ်ပေႃးထိုင်တီႈၸီးတူႇၼေႇယႃႇၼၼ်ႉၼႆႉ ၶႃၵႂႃႇလွႆးလွႆးၼၼ်ႉလႄႈ မႄႈလႄႈမႃး ဢရိယႃႇပုၵ်ႉၵူဝ်ႇၶဝ်ၸဝ်ႈၼၼ်ႉ ပဵၼ်ၸီးတူႇၼေႇယႃႇ ၼိပ်ႉပၢၼ်ႇၼၼ်ႉ ပဵၼ်တီႈပုၵ်ႉၵူဝ်ႇ ဢၼ်တီႈလႃႉသိင်ႇၵႄႇမူတ်းသႂ် တၢၼ်ႈသမ်ႉတၢင်ႇၸိုဝ်ႈၼႃႇ တၢၼ်ႈၼႃႇ တၢၼ်ႈသဵၼ်း တီႈတၢၼ်ႈ ပျၢၼ်ႈ ပွႃး ယေး ဝႃႈ ဢၼ်ႁဵတ်းၵၢၼ်ၼၼ်ႉ ၼၼ်ႉၼွၵ်ႈတူဝ်ၼေႃႈ တေၵေႃႈ တေသိမ်းဢႃႈ တေၵိုတ်းၵႂၢမ်းဢႃႈ။ ဢၼ်ႁဵတ်းယူႇ တႃႇၼႃႇ တၢၼ်ႈသိၼ် တီႈတၢၼ်ႈ ပျၢၼ်ႈ ပွႃး ယေး ၼၼ်ႉ တႆးႁဝ်းဝႃႈ သႃႇသၼႃႇ မူတ်းသႂ် မၼ်ႈၸႄႇ ၽႄႈတိူၼ်း ၼၼ်ႉၼႃႇ။ သႃႇသၼႃႇ မူတ်းသႂ် မၼ်ႈၸႄႇ ၽႄႈတိူၼ်း ၼႆႉ ႁဵတ်းတၢင်းၼွၵ်ႈ တီႈၶႃႈၸိူဝ်းၼၼ်ႉယဝ်ႉ။ ၼႂ်းတူဝ်ၸႂ်ႁဝ်းၼႆႉ သမ်ႉဢဝ်ဢီႈသင်ၶႃလႃႇ ပေႃးၼႆၸိုင် သမ်ႉ ၵႃႇယဝေႇတၼႃႇ ၸိတ်ႉတ ထမ်ႇမ ၶႂ်ႈဝႃႈ ႁေႃးပၼ် မႃႇသတိပထၢၼ်ႇ တြႃးသီႇပႃး ဢဝ်ၼၼ်ႉၶႃယဝ်ႉ။ ၶႃပဵၼ်ၼမ်ႉၶၼ်း လေႃးၽ တေႃးသ မေႃးႁ ၵိလေႇသႃႇ သၢမ်ပႃးၼၼ်ႉယဝ်ႉ။ ဢၼ်ၽိတ်းတင်းသဵင်ႈၵေႃႈ ပဵၼ်ၶဝ်ၼၼ်ႉၵူၺ်းၼေႃႈ။ မိူဝ်ႈၵႆႈ ပေႃႈသြႃႇၶမ်းလႅင် ဢွၼ်ၵၼ်ႇတေႃး ယဝ်ႉၼႂ်းတူႉၸိူဝ်း 10 ပႃးသဵၼ်ႈၼၼ်ႉ ပွတ်းပွတ်းဢွၼ်ႇၵူၺ်းၼေႃႈ၊ ပွတ်းပွတ်းဢွၼ်ႇၵူၺ်း လီၸႃႉၼၼ်ႉၼေႃႈ။ ဝႃႈႁိုဝ်ၵႆႈဢမ်ႇႁူႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ 13 တူႉၸိူဝ်း သင်လႆႈဢဝ်ၶိုၵ်ႉၽိတ်းၵႂႃႇ ထၢၼ်ႇၼႂ်းၼႃႈမေႃး ယွၼ်းၵၼ်ႇတေႃးဝႆႉတီႈၶႃႈၼႆႉ ၵႃႈၼႆႉၵူၺ်းၼႃႇ။ ၵႂၢမ်းၵၼ်ႇတေႃး ပွတ်းပွတ်းဢွၼ်ႇၵူၺ်း တူႉၸိူဝ်း 10 ပႃး ယဝ်ႉၼၼ်ႉမူတ်းဢႃႈ။ ဢၼ်ဢဝ်သတ်ႉတဝႃႇလမ်ၼႂ်းငႄႈ 31 ၶူင်းၼႆႉ တၢႆတၢႆၵိူတ်ႇၵိူတ်ႇၼႆႉၵေႃႈ ပဵၼ်ၶဝ်ၼိုင်ႈၵူၺ်းၵူၺ်း။ ဢၼ်ဢွၼ်တူၵ်းငရၢႆးၼႆႉ ပဵၼ်ၶဝ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢပျဵတ်ႈၼၼ်ႉ လွၼ်ႉလွၼ်ႉသေ ၼႆႉ ဢၼ်ၶႃပဵၼ်တၢင်းၼႂ်း ပဵၼ်သတိပထၢၼ်ႇတြႃးသီႇပႃး ဝိပသ်သၼႃႇၵမ်ႇမထၢၼ်းတြႃးၼၼ်ႉယဝ်ႉၼႆ။ ၼႆႉ မႃးပၼ်ဢသုဝမ ဢေႃးဝႃႇတ ၼိူဝ်ပေႃႈမႄႈဢွၵ်ႇတၵႃႇ ယိင်းၸၢႆးႁဝ်းၶဝ်လႄႈ သိုင်ႇတိူင်းမိူင်းၼႆႉ ၵႂႃႇမိူင်းလႂ်ၵေႃႈ ႁဝ်းမုၼ်ၸဝ်ႈပၼ် ဢေႃးဝႃႇတလႄႈ ပဵၼ်ဢသိၼ်ႇၼႆႉ ၵွႆးၵွႆး ႁတ်းႁတ်းႁၢၼ်ႁၢၼ် ႁဵတ်းလႄႈ ပၼ်ၸွမ်းၼင်ႇသဵၼ်ႈတၢင်းၵေႃႈ ပိူဝ်ႈဢမ်ႇၵႂႃႇၵူတ်ႉလႄႈ ပၵ်းပိူင်ဝႆႉမၼ်ႈမၼ်ႈၼႃႇ ယိူၼ်ႉၵၼ်ႈႁႂ်ႈၼမ်ၼမ်ၼႃႇ ယိပ်းၵမ်ဝႆႉၵႅၼ်ႇၵႅၼ်ႇၼႃႇ ၵၢမ်ႇၺၢၼ်ႇဝီႇရိယ ၸႅၼ်ႇတမ်းၶၢင်းၼႃႇ သတိၼမ်းႁူဝ်ၵႂႃႇ တင်းယႃႇပိူင်ႈ ႁၢၼ်ၵွႆး ယိပ်းမႃးၼႃႈၵၢၼ်ၼႆႉၵေႃႈ ပီပွင်းၵေႃႈၼမ်ၼႃႇယဝ်ႉ။ ဢဝ်ၼႆႉႁဵတ်းႁူဝ်ၵွႆးၼႃႇ ပၵ်းပိူင်ဝႆႉမၼ်ႈမၼ်ႈ ပေႃးမၼ်းၸႂ်ႈယဝ်ႉ ဢမ်ႇၽိတ်းၽႅၵ်ႇဢုပတိၽြႃး ဢမ်ႇၽိတ်းၽႅၵ်ႇဢုပတိဢသူဝ်းယ မီးဢၵျူဝ်းၵေႃႈမီး ၼႂ်းၼႂ်းၶိင်ႇၶိင်ႇ ပၵ်းပိူင်ၼႆႉဝႆႉမၼ်ႈမၼ်ႈ ယိူၼ်ႉၵၼ်ႈႁႂ်ႈၼမ်ၼမ် သုတိၵၢၼ်လီလွင်ႈၽႂ်ၵေႃႈ သေသွမ်းသမုၵ်ႉသုၶျႃႉ ၸိူဝ်းသုၶျႃႉ ဢမ်ႇၶၢမ်ႇၽႃႈ ၼႆႉ ယိူၼ်ႉၵၼ်ႈႁႂ်ႈၼမ်ၼမ် သပ်ႉပ ဢိတ်ႉသမ်ႇ ၶမႃႇသီႇယေႃး ဢၼ်ႁဝ်းယိူၼ်ႉၵၼ်ႈလႆႈၼၼ်ႉ တေဢွင်ႇယဝ်ႉ။ ယိူၼ်ႉၵၼ်ႈႁႂ်ႈၼမ်ၼမ် ယိပ်းၵမ်ဝႆႉၵႅၼ်ႇၵႅၼ်ႇဝႃႈ ဢမ်ႇၶၢမ်ႇပွႆႇၽႃႈလႃးလႃး ၵၢၼ်လီယဝ်ႉလူင် ၵၢၼ်လီယဝ်ႉလူင် ဢမ်ႇၽိတ်းသင်ဝႃႈၼႆသေၼၼ်ႉ ပၵ်းပိူင်ယိူၼ်ႉၵၼ်ႈၼၼ်ႉ ယိပ်းၵမ်ဝႆႉၵႅၼ်ႇၵႅၼ်ႇ ၵၢမ်ႇၺၢၼ်ႇဝီႇရိယ ၸႅၼ်ႇတမ်းၶၢင်းဝႃႈၼႆ။ မိူၼ်ၸိူင်ႉပေႃႈမႄႈဢွၵ်ႇတၵႃႇၶဝ် ႁိဝ်ႈယႃၸူႇၼႆႉ ပေႃးၼမ်ဢဝ်လူင်းႁေ ပေႃးပႆႇတဵမ် ဢဝ်သႂ်ႇထႅင်ႈဢိတ်း ၽႂ်ၶိုင်ႈ ၽႂ်ၵႂႃႇၶိုင်ႈၶိုင်ႈၼၼ်ႉယဝ်ႉ။ ဢဝ်ၵၢမ်ႇၺၢၼ်ႇ ဝီႇရိယၵၢမ်ႇၼႆႉ ပဵၼ်ၼႃႈၵၢၼ်ၼၼ်ႉ ၺၢၼ်ႇႁႂ်ႈလႆႈတေပဵၼ်ၼၼ် ႁႂ်ႈၼၼ်ႉတေပဵၼ်ၼႆ ဢၼ်ၼႆႉ ဢၼ်လီၽႂ်လီထိူင်း မီးသွင်ဢၼ်ၼၼ်ႉယဝ်ႉ။ လီၽႂ်လီထိူင်း ဝူၼ်ႉဢဝ်လႃႈ လီႁဵတ်းၽႂ်ၽႂ် လီႁဵတ်းထိူင်းထိူင်း မီးၵႃႈၼၼ်ႉဝႆႉ ၵူႈသမ်ႇၵူႈပိူင်ၼၼ်ႉ။ ၵၢမ်ႇၺၢၼ်ႇဝီႇရိယ ၸႅၼ်ႇတမ်းၶၢင်းဝႃႈ တတိၼမ်ႁူဝ်ၵႂႃႇ တၢင်းယႃႇပိူင်ႈ သတိမၼ်းၸၢင်ႈလိူဝ်။ သတိၼၼ်ႉၼႆႉ ႁဵတ်းႁိုဝ်မၼ်းသိုပ်ႇၵႂႃႇတီႈၼိပ်ႉပၢၼ်ႇ တတိတလူင်းပၢႆႇဢွင်ႇတူင်း ဢသုင်ၼိပ်ႉပုတႃႇ။ သတိလုၵ်ႈၼၼ်ႉ ၽႅဝ်ၵႂႃႇၼိပ်ႉပၢၼ်ႇပုၼ်ႉၼၼ်ႉ သတိလုၵ်ႈၼၼ်ႉလိူဝ် တူၺ်းၼႂ်းပူဝ်ႇႁႃႈပႃးလႄႈ သတ်ႉထႃႇ ဝီႇရိယ သတိ သမႃႇထိ ပိၺ်ႇၺႃႇ သတ်ႉထႃႇပူဝ်ႇၼႆႉ ယင်းၸၢင်ႈလိူဝ်။ သတ်ႉထႃႇလွၼ်ႇယႃႇၵ ပဵၼ်မႃးၼေႃႈ၊ သတ်ႉထႃႇယင်းၸၢင်ႈလွၼ်ႇယူႇ၊ ဝီႇရိယၵေႃႈ ယင်းၸၢင်ႈလွၼ်ႇလိူဝ်ယူႇ၊ သတိၼႆႉ ဢမ်ႇၸၢင်ႈလိူဝ်၊ သမႃႇထိၵေႃႈ ယင်းၸၢင်ႈလိူဝ်ယူႇ၊ ပိၺ်ႇၺႃႇၵေႃႈ ၸၢင်ႈလိူဝ်ယူႇ။ ၵွပ်ႈၼႆဝႃႈ သတိလုၵ်ႈၼၼ်ႉ မၼ်းဢမ်ႇပႃးႁေလႃႈ ၸင်ႇဝႃႈ ၵမ်းၼႆႉ မိူၼ်ၼင်ႇမႃႉသီႇတူဝ် ၸင်ႇၼႆ သတ်ႉထႃႇပူဝ်ႇ ဝီႇရိယပူဝ်ႇၼႆႉ မိူၼ်ၼင်ႇမႃႉသွင်တူဝ်။ သမႃႇထိပူဝ်ႇလႄႈ ပိၺ်ႇၺႃႇပူဝ်ႇၼႆႉ မိူၼ်ၼင်ႇမႃႉသွင်တူဝ်ယဝ်ႉ။ မႃႉသီႇတူဝ်ၼႆႉ ၶဝ်ၶိုင်ႈၵၼ်မိူဝ်ႈလႂ်ၵေႃႈ ၶုၼ်ႁေႃၶမ်းၶဝ်ႈပွႆးမိူဝ်ႈၼၼ်ႉ ၸင်ႇပျႃးဝႆႉၸိူင်ႉၼၼ် ၼႂ်းၵျၢမ်းၵၢၼ်။ ပုၵ်ႉၵူဝ်ႇၵျၢင်ႉဢႃးထုၵ်ႉပျႃးၵေႃႈ သတ်ႉထႃႇၵေႃႈဢမ်ႇလိူဝ် ဝီႇရိယၵေႃႈဢမ်ႇလိူဝ် သမႃႇထိၵေႃႈဢမ်ႇလိူဝ် ပိၺ်ႇၺႃႇၵေႃႈဢမ်ႇလိူဝ် ပဵင်းၵၼ်ႁိုင်ႁိုင်ယဝ်ႉ ပေႃးၼႆ မၵ်ႉတြႃးမႃးတႅပ်းၵၢင်မၼ်း ၽတ်း ပေႃးၼႆတႄႉ ပုၵ်ႉၵူဝ်ႇၵေႃႉၼၼ်ႉ မၵ်ႉတြႃး ၽူဝ်ႇတြႃး ၸၢင်ႈလႆႈ ပဵၼ်ၸိူင်ႉၼၼ်ၼေႃႈ။ ပိူဝ်ႈၼႆလႄႈ ပၵ်းပိူင်ဝႆႉမၼ်ႈမၼ်ႈ ယိုတ်ႈၵၼ်ၼႃႇၼမ်ၼမ် ယိုတ်ႈၵမ်ဝႆႉၵႅၼ်ႇၵႅၼ်ႇ ၵၢမ်ႇၺၢၼ်ႇ ဝီႇရိယ ၸႅၼ်ႇတမ်းၶၢင်း သတိၼမ်ႁူဝ်ၵႂႃႇ တၢင်းယႃႇပိူင်ႈၼႆ ႁဝ်းတေႁဵတ်းၵၢၼ်ၵႂႃႇ ၵေႃႈလေႃးၵီႇလေႃးၵုၵ်ႉ တင်းမူတ်းတင်းသဵင်ႈၼႆၸိုင် ပေႃႈမႄႈတၵႃႇၶဝ် ဢဝ်သႂ်ႇၸႂ်သႂ်ႇၶေႃး ၶတ်းၸႂ်ၵျူဝ်းၸႃးၵႂႃႇ လူဝ်ႇလႃးၸိူင်ႉႁိုဝ် ႁဝ်းပျေႉဝႃႈပျေႉၸုင်ႇလႆႈႁင်းၽႂ်မၼ်း ၵူႈၶုၼ်ၵူႈၼၢင်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉၼေႃႈ။ တရဝတ်တတုက္ခတော မောဇနတ်ႉထႃယ မယံ ပိဏ္ဍပါတ ခါဒနိယ ဘောဇနိယံ နာၼႃတတပံ ပုတ်ႉထသဝါ ထမ်ႇမသဝါ သင်ႇၶသဝါ တေမ ပူႇသေမ နိပ်ႉပႃႇၼပိတ်ႉသယော ႁေႃးတု ၽဝၼ်တိ။ သႃႇၶဝ် တီႈၶႃႈ တၼ်ႇတရဝတ်ႉတတုက္ခတော တီႈတၼ်ႇတရဝတ်ႉ ၶၼ်ၸႂ်လူင်ၼၼ်ႉ မေႃးၸၼထႃႇယ ႁဝ်းၶႃႈလႆႈဢွၵ်ႇလွတ်ႈလူၼ်ႉပူၼ်ႉပႅတ်ႈ ၶၼ်ၶၼ်ၽႂ်းၽႂ်း တီႈၶႃႈလႄႈ တိသရၼေႇၼ သရၼၵုင်ႇသၢမ်ပိူင် တႁႁူမ်ႈပႃး တင်းပဵၼ်ၼိုင်ႈၵႃႈ သီႇလႃႇၼိ သိၼ်သီႇလႁႃႈပႃး တမႃႇတိ ယဵတ်ႉတႂႃႇ ႁဝ်းၶဝ်ၼၼ်ႉ မႃးၸွင်ႈသွၵ်ႈသွၵ်ႈတႄႇ တိုဝ်းၵမ်ႁဝ်း လီလီငၢမ်းငၢမ်း ယၢမ်းလဵဝ် ၵမ်ႇမဵၼ်ႇၸ ၵမ်ႇၼၼ်ႉလႄႈသင် ၵမ်ႇမၽလဵၼ်ႇၸ ဢၵျူဝ်းၵမ်ႇၼၼ်ႉလႄႈသင် တရႁိတႂႃႇ ႁဝ်းၶႃႈယုမ်ႇယမ်လီလီငၢမ်းငၢမ်းသေ ဢိမံ ပိၼ်ႇတပႃႇတ ၶႃႇတၼိယ ၽေႃးၸၼိယံ ၼႃႇၼႃႇတတပံ တႃႇၼတတပ ဝတ်ႉထု ၽႃႈႁူမ်ႇၽႃႈဝႆ ၶဝ်ႈၼူမ်သွမ်းပၢၼ်း ၶူဝ်းတၢၼ်းၶူဝ်းလူႇ ၵူႈသမ်ႇၵူႈပိူင် ၼမ်ႉမုၼ်ႇၼမ်ႉမႆႈၼမ်ႉၵတ်း တင်းမူတ်းတင်းသဵင်ႈၸိူဝ်းၼၼ်ႉ ပုတ်ႉထတဝႃႇ ထမ်ႇမတဝႃႇ သင်ႇၶတဝႃႇ ၵတေႇတံ ယတၼႃႇ မႄႈၸဝ်ႈသၢမ်ပႃးၼၼ်ႉ တေမ ပူႇသေမ ၸင်ႇတၵ်းလူႇတၢၼ်းၵၢၼ်းၵၢပ်ႈ ဢၢပ်ႈထိုင်တင်းမူတ်းတင်းသဵင်ႈလီၶႃႈဢေႃႈ။ ဢိမိၼႃႇ ပုင်ႇၺၵမ်ႇမေႇၼ ယွၼ်ႉပိူဝ်ႈၵၢၼ်လီၵွင်းမူးၵုသူဝ်ႇ ႁူဝ်ၸေႇတၼႃႇ သတ်ႉထႃႇတေႇယႃႇႁဝ်းၶႃႈ ဢၼ်လႆႈႁဵတ်းသၢင်ႈႁၢင်ႈပွင်ၸိူဝ်းၼႆႉတီႈၶႃႈလႄႈ ဢႃႇတဝႆႉၶယၢင်ႇ တီႈႁဵၼ်းၵၢမ်ႇမႃႇတဝ ၽဝႃႇတဝ တိတ်ႉထႃႇတဝ ဢဝိၸ်ႉၸႃႇ ဢႃႇသဝ တြႃးသီႇပႃး မွတ်ႇဝွတ်ႈယဵၼ်ႁၢႆလႄႈ ၼိပ်ႉပၢၼ်ႇၼ ပူႇလမ်ႇ ၼိပ်ႉပၢၼ်ႇ တီႈၵတ်းတီႈယဵၼ်ၼၼ်ႉ ပႃႇပေႃးမီးႁႂ်ႈလႆႈႁွတ်ႈထိုင် ၶၼ်ၶၼ်ၽႂ်းၽႂ်းသေၵမ်းလူၺ်ႈလီၶႃႈၼေႃႈ။ တထႃႇပဵင်းၼၼ်ႉမၵႃး ဢိတံ ပုင်ႇၺပႃႇၵံ ပုၼ်ႈၽွၼ်းၵၢၼ်လီၵွင်းမူးၵုသူဝ်ႇ ႁူဝ်ၸေႇတၼႃႇ သတ်ႉထႃႇတေႇယႃႇႁဝ်းၶႃႈၼႆႉ တေမႃးဝူၺ်ႇႁွတ်ႈတေႃႇထိုင်ပၼ် ၵုၼဝိသိတ်ႉထႃႇၼံ ဢၼ်ၵုင်ႇၵျေးၸူးယႂ်ႇလူၼ်ႉပူၼ်ႉလိူဝ်ၼႃႇလႄႈ မႃႇတႃႇပိတုၼဵၼ်းၸ တီႈပေႃႈမႄႈၸဝ်ႈသွင်သူၼၼ်ႉၵေႃႈလႄႈသင် ဢႃႇၸႃႇရိယၼဵၼ်းၸ ၵတမ်ႇသြႃႇၸဝ်ႈၵျေးၸူးၼၼ်ႉၵေႃႈလႄႈသင် ၺႃႇတိတမ်ႇႁႃႇၼဵၼ်းၸ သူၺ်ႇမဵဝ်းၸိူဝ်ႉၶိူဝ်းတိုၼ်းၸၢဝ်း ဢဝ်ဢႃပီႈၼွင်ႉ တီႈၸမ်တီႈၵႆ တင်းမူတ်းတင်းလၢႆၸိူဝ်းၼၼ်ႉၵေႃႈလႄႈသင် ဢၺႃႇတၵႃႇၼဵၼ်းၸ သူၺ်ႇမဵဝ်းၸိူဝ်ႉၶိူဝ်းတိုၼ်းၸၢဝ်း ဢဝ်ဢႃပီႈၼွင်ႉ ဢမ်ႇၸပ်းဢမ်ႇၵပ်းဢမ်ႇၵၢႆႇၵၼ်လႄႈ ၵူၼ်းပၢၵ်ႇပၢႆၸိူဝ်ႉၸိူဝ်းၼၼ်ႉၵေႃႈလႄႈသင် လႄႈ မႃႇရႃႇၸၸ ယမႃႇမၢင်ၼၼ်ႉလႄႈသင် ယိမိရႃႇသတ ၸဝ်ႈပိူင်ၼမ်ႉငမ်းလိၼ် ၸဝ်ႈႁိၼ်ၸဝ်ႈၽႃ ၸဝ်ႈပေႃႉၼမ်ႉလီၵိၼ် ၸဝ်ႈပေႃႉလိၼ်ယူႇ ၸဝ်ႈပႃႇၽိူင်းၸဝ်ႈမိူင်းလႄႈ ၸဝ်ႈပိူင်မႆႉသႄႈ ၼမ်ႉမႃႇၸ မီးၵႂႃႇ သတ်ႉတဝႃႇၼႂ်းၼႄႇ သုၶိတ တင်းမူတ်းတင်းလၢႆၼၼ်ႉၵေႃႈလႄႈသင် တပေႇၶႃႈတဵင်ႈ ဢုတုင်ႇ ဢလူင်းသုင်ႇ တုၵ်ႉၶိတ သတ်ႉတဝႃႇ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ တုရၵေႇ ပေႇလိလၵ်ႉ ၸပ်းထိုင်ဝႃႈ ၼၸၵျဝႃႇရၼၼ်ႇတ လႄႈ သဝိၺႃႇၼၵ တူဝ်မီးလူမ်းၶဝ်ႈလူမ်းဢွၵ်ႇ ၼႂ်းၼႄႇလေႃးၵ တင်းမူတ်းတင်းလၢႆၼၼ်ႉၵေႃႈလႄႈသင် တႃႇ။